မႂ်ႇသုင်ၶႃႈ မႂ်ႇသုင် မႂ်ႇသုင်။ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သဵင်ၸွင်ႇယိၼ်းလီၶႃႈ။ မၢဝ်ႇတႆး သဵင်ၸွင်ႇယိၼ်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈမၢဝ်ႇတႆးႁဝ်း ပီႈမၢဝ်ႇတႆး သဵင်ၸွင်ႇယိၼ်းလီၶႃႈ။ ပီႈဝၼ်းသႂ် မႂ်ႇသုင်ၶႃႈ။ သႃသႃ မႂ်ႇသုင်ၶႃႈ။ သႅင်သႅင် မႂ်ႇသုင်ၶႃႈ။ ပီႈမၢဝ်ႇတႆး မႂ်ႇသုင်ၶႃႈ။ ပူႇၶမ်း ၶမ်းသႂ် မႂ်ႇသုင်ၶႃႈ။ กลับมารักกันเหมือนเดิม မႂ်ႇသုင်ၶႃႈ။ လီလေႃးၵႃႉ တီႈလေႃးၵႃႉၼႃႇ ၸဝ်ႈတီႈလေႃးၵႃႉၼႃႇ မႂ်ႇသုင်ၶႃႈ။ ဢွင်ႇလုင်းသေႃးၼႃႇ မႂ်ႇသုင်ၶႃႈ။ သႅၼ်လႄး မႂ်ႇသုင်ၶႃႈ။ လီၸႂ်မိူဝ်ႈသူယုမ်ႉ တုမ်ႉၸႂ်မိူဝ်ႈသူလၢတ်ႈ မႂ်ႇသုင်ၶႃႈ။ ၸၢႆးတႆး မႂ်ႇသုင်ၶႃႈ။ ယိင်းသၢဝ်တႆးပွတ်းႁွင်ႇ မႂ်ႇသုင်ၶႃႈ။ တႆးလူင် မႂ်ႇသုင်ၶႃႈ။ သၢမ်ပီႈၼွင်ႉ မႂ်ႇသုင်ၶႃႈ။ ၶမ်းသႃႇ မႂ်ႇသုင်ၶႃႈ။ ဢဝ်တၢင်းၼႃႈ ပဵၼ်ဝႃႈယဝ်ႉ မၢဝ်ႇတႆးၵေးသီး မႂ်ႇသုင်ၶႃႈ။ ပီႈမွၵ်ႇၵွၼ်ႇမိူင်းတႆး မႂ်ႇသုင်ၶႃႈ။ ၶမ်းသႃႇ မႂ်ႇသုင်ၶႃႈ။ သဵင်တွင်ႇယိၼ်းလီၶႃႈ ယိၼ်းလီၶႃႈဢေႃႈ။ ယိၼ်းၸူမ်းၶႃႈ။ မိူဝ်ႈၼႆႉၵေႃႈ ဢဝ်တူဝ်ၼပ်ႉ ဢၼ်တီႈပေႃးၸႂ်ႉႁေယဝ်ႉၵေႃႈ မီးၽွၼ်းလီၵမ်းလဵဝ်ၼႆႉ မႃးပၼ်ပေႃႈမႄႈပီႈၼွင်ႉၶဝ်။ ၸိူဝ်းဢၼ်ပေႃႈမႄႈပီႈၼွင်ႉၶဝ်ၸႂ်ႉ ထူဝ်းရသပ်းၼႆႉ ႁႂ်ႈႁၼ်ဢၵျူဝ်းၵမ်းလဵဝ်ၼေႃႈ၊ ႁႂ်ႈမီးဢၵျူဝ်းၵမ်းလဵဝ်၊ ႁႂ်ႈမီးဢၵျူဝ်းၵမ်းလဵဝ်ၼႃႇ။ ဢၼ်ၼၼ်ႉ မိူဝ်ႈၼႆႉ ၶႃႈမႃးတႅမ်ႈပၼ်သူၸဝ်ႈၼႆႉ မိူဝ်ႈဝႃးတႄႉ တႃႇၵူၼ်းၸၢႆး၊ မိူဝ်ႈသိုၼ်းတႄႉ တႃႇၵူၼ်းယိင်း၊ မိူဝ်ႈၼႆႉတႄႉ တႃႇၵူႈၵေႃႉၵူႈၵူၼ်းၶႃႈၼႃႇ၊ ၵူၼ်းယိင်းၵေႃႈလႆႈ ၵူၼ်းၸၢႆးၵေႃႈလႆႈ။ မိူဝ်ႈၼႆႉၵေႃႈ မီးယူႇသီႇတူဝ်။ ဢၼ်တႅမ်ႈပၼ်မိူဝ်ႈၼႆႉတႄႉ မီး 19245၊ 19245 ၼေႃႈ။ ၶႅမ်ႉၸႃႉၼၼ်ႉ ပဵၼ်တူဝ်ၼပ်ႉဢၼ် ပေႃးၸႂ်ႉယဝ်ႉၵေႃႈ ပဵၼ်ၵူၼ်းၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ ႁဵတ်းၵၢၼ်သင်ၵေႃႈဢွင်ႇ ႁဵတ်းၵၢၼ်သင်ၵေႃႈဢွင်ႇ လႄႈၵေႃႈ ပဵၼ်ၵူၼ်းၼၢၼ်းထဝ်ႈ ၼၢၼ်းထဝ်ႈ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းယူႇလီၵိၼ်ဝၢၼ် ပဵၼ်သထေး။ 56 ၼႆႉ ပဵၼ်သထေး။ လၢတ်ႈၼႄၵမ်းသွင်တူဝ် သွင်တူဝ် ပေႃႈမႄႈပီႈၼွင်ႉၶဝ် တေဢမ်ႇလႆႈၵွင်ႉ။ 56 65 ၼႆႉ ပွင်ႇဝႃႈ ပဵၼ်သထေးၶႃႈၼေႃႈ။ 56 65 ၼႆႉ ပွင်ႇဝႃႈ ပဵၼ်သထေးၶႃႈ။ ပေႃးမၢႆၽူင်းၽႂ်မီး 56 65 ၼႆႉတႄႉ ပူၼ်ႉတၢင်းၽၢၼ်ယဝ်ႉဢႃႈၼႃႇ။ ပေႃးမၢႆၽူင်းၽႂ်မီး 56 ဢမ်ႇၼၼ်ၵေႃႈ 65 ၼႆႉ ပူၼ်ႉတၢင်းၽၢၼ်ဢႃႈ။ ပိူၼ်ႈဝႃႈ 56 65 ၼႆႉ ပဵၼ်သထေးၼႆၶႃႈၼႃႇ။ 56 65 ၼႆႉ ပဵၼ်သထေးၶႃႈ။ မႂ်ႇသုင်ၶႃႈ။ 098-287-789-385။ ဢူဝ်ႈ ၶႅမ်ႉၵျႃႉ ၶႅမ်ႉၵျႃႉၶႃႈ။ 98 89 မီးဢမ်းၼၢတ်ႈ မီးပႃႇရမီႇ။ 98 89 ၼႆႉ မီးဢမ်းၼၢတ်ႈ မီးပႃႇရမီႇ။ 828 ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းမေႃဢၵျၢမ်ႇယႂ်ႇ တၢင်းဝူၼ်ႉယႂ်ႇ တၢင်းၸဵၼ်းၸႃးယႂ်ႇ ႁဵတ်းသင်ၵေႃႈၵျႃႉ။ 828။ 8789 ပဵၼ်သထေးလူင်ၶႃႈ။ 8789 ပဵၼ်သထေးလူင်။ 93 ႁဵတ်းသင်ၵေႃႈပေႉပိူၼ်ႈၶႃႈ။ 93 ၼႆႉ ႁဵတ်းပေႉ ႁဵတ်းသင်ၵေႃႈပေႉပိူၼ်ႈ။ ၵေႃႉၼႆႉ တေပွၵ်ႈထီႇၼႆႉ ၵေႃႉၼႆႉၼႃႇ။ ထႅင်ႈဢိတ်းပွၵ်ႈထီႇဢႃႈ မီး 7893။ ပေႃးၽႂ်မီး 7893 ၼႆႉ ပွၵ်ႈထီႇတိၵ်းတိၵ်းဢႃႈၼႃႇ။ ၵူႈၵေႃႉ ၽႂ်လႆႈၸႂ်ႉၵေႃႈ ပွၵ်ႈထီႇဢႃႈ 7893။ ၵမ်းၼႆႉ မီး 938 ၶႃႈ။ 938 ၵေႃႈ ႁဵတ်းသင်ၵေႃႈ ပၢႆးဝူၼ်ႉလႅတ်း ဢွၵ်းဢေႃလႅတ်း ၺၢၼ်ႇလႅတ်း ပိၺ်ႇၺႃႇလႅတ်းၶႃႈ 38 ၼႆႉ။ 85 85 ၼႆႉ ပဵၼ်ၵူၼ်းမီးတၢင်းလႅတ်းသႅဝ်းၶႃႈ။ 85 ၼႆႉ လႅတ်းလႅတ်းသႅဝ်းသႅဝ်း ႁဵတ်းသင်ၵေႃႈ ယိူင်ႈပိူၼ်ႈလႆႈၵူႈမဵဝ်း ႁဵတ်းသင်ၵေႃႈ မိူၼ်ၼၼ်ၶႃႈ။ ယိူင်ႈသင်ၵေႃႈ မိူၼ်ၼၼ်ၶႃႈ။ မႂ်ႇသုင်ၶႃႈ သြႃႇလဵင်ႉၶိူဝ်းသုင်ၵေးသီးၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းတႄႉတႄႉၶႃႈ တီႈၶဝ်ႈမႃးၶႃႈ။ ၵူၼ်းသိၼ်ၵူၼ်းထမ်း မႂ်ႇသုင်ၶႃႈ။ ၵူၼ်းသိၼ်ၵူၼ်းထမ်း မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢႃႇၸၢၼ်ႇ သြႃႇလႅင်းၶိူဝ်းသုင်ၵေးသီးႁဝ်းၶႃႈ၊ ပေႃႈသြႃႇလႅင်းၶိူဝ်းသုင်ၵေးသီး မႂ်ႇသုင်ၶႃႈ မႂ်ႇသုင်ၶႃႈ။ သြႃႇလႅင်းၶိူဝ်းသုင်ၵေးသီးႁဝ်းၶႃႈ။ မၢဝ်ႇတႆးၶႃႈ မၢဝ်ႇတႆး 093 214 7569။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႈ။ 2112 ၼႆႉ ပိူၼ်ႈၸႂ်ႉၶႃႈၼႃႈ ဢဝ်ပႅတ်ႈႁႂ်ႈ။ သျႄးပၼ်ၶႃႈ။ ဢေႃႈ သျႄးယဝ်ႉၶႃႈ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 099 143 328။ ဢလူဝ်ႇ လူဝ်ႇ လူဝ်ႇ ၶႅမ်ႉၸႃႉၶႃႈၼေႃႈ။ ၼႆႉ ပေႃးဝႃႈသျႄးၼႆလႄႈ ႁႅင်းၸႂ်ၼႆႉ ၶိုၼ်ႈမႃးထႅင်ႈ 100 ၵမ်းလဵဝ်။ ပေႃးဝႃႈႁၼ်ပိူၼ်ႈသျႄးၼႆ ႁႅင်းၸႂ်ၶိုၼ်ႈမႃးထႅင်ႈ 100 ၵမ်းလဵဝ်။ ၸူမ်းၼႃႇၶႃႈ ပေႃးသျႄးၼႆႉ ပဵၼ်ၵုသူဝ်ႇၶႃႈ။ ပေႃးၵႂႃႇၵျွင်း ၵႂႃႇလူႇၵႂႃႇတၢၼ်းၵေႃႈ ပိူၼ်ႈဝႃႈပဵၼ်ၵုသူဝ်ႇၵေႃႈၼၼ်ႉ၊ ပေႃးၵႂႃႇဝႆႈၽြႃးၵေႃႈ ပိူၼ်ႈဝႃႈပဵၼ်ၵုသူဝ်ႇၵေႃႈယဝ်ႉ။ ပေႃးဢဝ်တၢင်းႁူႉၶိုၼ်းလူႇပၼ်ၵၼ်ၼႆၵေႃႈ ပဵၼ်ၵုသူဝ်ႇၶႃႈ။ သျႄးပၼ်တႆးၵေႃႉၶႃႈၼေႃႈ သျႄးၵႂႃႇၶႃႈ။ ဢႃႇၸၢၼ်ႇလႅင်းၶိူဝ်းသုင်ၵေးသီးႁဝ်းၶႃႈ သျႄးပၼ်လုၵ်ႈၼွင်ႉတပႄးၼႃႈ။ ဢႃႇၸၢၼ်ႇလႅင်းၶိူဝ်းသုင်ၵေးသီးႁဝ်းၶႃႈ သျႄးပၼ်လုၵ်ႈၼွင်ႉတပႄး ႁႂ်ႈလုၵ်ႈၼွင်ႉတပႄးလႆႈတူၺ်းၼမ်ၼမ်ၶႃႈ။ သြႃႇႁဝ်းမီးတပႄးၼမ် မီးတပၢၼ်းၼမ် မီးလုၵ်ႈၼွင်ႉၼမ် မီးတႆးၵေႃႉၼမ်။ ဢႃးၵူဝ်းသြႃႇႁဝ်း သျႄးပၼ်တႆးၵေႃႉၼႃႈ။ သျႄးပၼ် သျႄးသူင်ႇပၼ်တႆးၵေႃႉၼႃႈ ၵူတ်းသျႄးၶႃႈ ၵူတ်းသျႄး။ ယိၼ်းၸူမ်းၶႃႈ ႁၵ်ႉဢမ်ႇပၼ်ၼႅင်ၸႂ်။ 063 603 1644 ၼၼ်ႉၼႆႉမီး 031 ၶႃႈ ႁႃမႂ်ႇၶႃႈၼေႃႈ လႅၵ်ႈမႂ်ႇ။ မႂ်ႇသုင်ၶႃႈ ပေႃႈသြႃႇလူင်ႁဝ်းၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၶႅၵ်ႇၸူဝ်ႈၶၢဝ်း ၵုင်းထဵပ်ႈ 065 774 8336။ ဢၼ်ၼႆႉမႅၼ်ႈၼႃႇ ႁဵတ်းၵၢၼ်ၵႄႈၼႆႉ ၵူၼ်းမီး 33 ၼႆႉ ႁႅင်းယႂ်ႇၼႃႇၶႃႈ။ ႁႅင်းတူဝ်ၶႅင် ႁႅင်းတူဝ်ႁႅင်းၶိင်းၼႆႉ ယႂ်ႇၼႃႇ။ ၵမ်းၶႃႈ ၵမ်းၶႃႈ မၼ်းၶိုၼ်ႈၵႂႃႇဝႆးၼႃႇ ၵမ်းၼႆႉ တႅမ်ႈဢၢၼ်ႇတၼ်းဢႃႉ။ 065 243 5304။ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇ မၼ်းမီး 304 ၶႃႈ။ ထႅင်ႈၵေႃႉၶႃႈ รักไม่จริงใจ รักไม่จริงใจ ၼႃႇ รักไม่จริงใจ 062 047 3860 ၼႃႇ ႁႃမႂ်ႇၶႃႈ။ ပေႃးဝႃႈမီး 20 ႁေ မီး 60 ႁေၼႆ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ รักไม่จริงใจ မႂ်ႇသုင်ၶႃႈ။ ႁႃတိုဝ်ႉတၢင်းတႃႇၵတ်းယဵၼ် နိဗ္ဗာနဿ ပច្ចယော ဟောတု ၼႆႉ ႁႃတၢင်းၵတ်းယဵၼ်ၼေႃႈ။ แชร์ไปแล้วเจ้า ขอบคุณครับ แชร์เลยครับ แชร์เลยครับ กดแชร์เลยครับ ယိၼ်းၸူမ်းၶႃႈ တီႈပဵၼ်တပႄး ပေႃႈသြႃႇလူင်ႁဝ်းၶႃႈ။ ဢႃးၵူဝ်း သျႄးပၼ်ဢိတ်းၼႃႈ။ ဢႃးၵူဝ်း သျႄးပၼ်ဝီႇတီႇဢူဝ်ႇ ပေႃႈသြႃႇၼႃႈ။ ႁႂ်ႈပိူၼ်ႈႁၼ်ဝီႇတီႇဢူဝ်ႇ ပေႃႈသြႃႇၼမ်ၼမ်ၼႃႈ။ ဢႃးၵူဝ်း ယႂ်ႇယႂ်ႇၼမ်ၼမ် ၵူတ်းသျႄးပၼ် တႆးၵေႃႉတႆးသေႇ ႁင်းၽႂ်ႁင်းမၼ်းၶႃႈ။ ၽႂ်ၵေႃႈမီးတႆးၵေႃႉၶႃႈၼေႃႈ။ တႆးၵေႃႉၽႂ် တႆးၵေႃႉမၼ်း ပိုင်ႈဝုၼ်းပိုင်ႈပႃႇရမီႇ သူၸဝ်ႈၼႃႈ သူၸဝ်ႈသျႄးပၼ်ၼမ်ၼမ်။ သျႄးႁႂ်ႈၵူၼ်းႁၼ်ၼမ်ၼမ်ၶႃႈ။ 080 ၶႃႈ။ ၸဝ်ႈၼႆႉ ၸိုဝ်ႈဝႃႈ ၸဝ်ႈဝၼ်းသႂ်ၼႆၶႃႈ။ 080 489 7847 ၼႃႈ။ ပိူၼ်ႈဢဝ်သုၼ်တူဝ်လဵဝ်ၵူၺ်း ၸဝ်ႈဝၼ်းသႂ်ႁဝ်းၼႃႈ သုၼ်ၼမ်ၼႃႇ ၵူၺ်းၵႃႈ ၸႂ်ႉလႆႈယူႇၶႃႈ။ ၵေႃႈ ပေႃးသိုဝ်ႉထႅင်ႈဢၼ်ၵေႃႈ ပေႃးသိုဝ်ႉထႅင်ႈၼႆ ဢဝ်သုၼ်တူဝ်လဵဝ်ၵူၺ်းၼႃႈ။ သျႄးယဝ်ႉၶႃႈ။ 066 150 9411 ၼႃႈ။ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ ဢၼုဢၼူၺ်ႇ ပေႃးဝႃႈ 50 ၵပ်း 09 ၼႆႉ မၼ်းလီၵူဝ်ၶႃႈၼႃႈ။ 50 09 ဢမ်ႇလီၵူဝ်ၶႃႈၼႃႈ။ 061 6849 852 ဢၼ်ၼႆႉလီၶႃႈ ၼႆႉမီး 168 ၸွမ်း။ 063 361 6933 သွင်ပိူဝ်းၼႆႉ ၸွင်ႇလီၶႃႈ လီၶႃႈ။ ဢေႃႈ လီတင်းသွင်ပိူဝ်းၶႃႈ။ လီတင်းသွင်ပိူဝ်းၶႃႈၼေႃႈ လီတင်းသွင်ၶႃႈ။ 094 439 5536 ၶႃႈၼေႃႈ။ လီၶႃႈဢေႃႈ လီၶႃႈဢေႃႈ။ 086 304 8196 ဢၼ်ၼႆႉဢဝ်ပႅတ်ႈႁေ။ 061 280 2311 ဢၼ်ၼႆႉၵေႃႈဢဝ်ပႅတ်ႈႁေ ဢဝ်ပႅတ်ႈႁေၼႃႈ ႁႃမႂ်ႇၶႃႈၼႃႈ။ မူၺ်ပူဝ်းတုမ်ႇ လႅၵ်ႈမႂ်ႇတင်းသွင်ဢၼ်ၼႃႈ ႁႃမႂ်ႇၼႃႈ။ သျႄးပၼ် ပေႃႈသြႃႇလူင်ယဝ်ႉၶႃႈ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးပၼ်ယဝ်ႉၶႃႈ ယိၼ်းၸူမ်းၶႃႈ။ 06273138516 ၶႃႈၼေႃႈ။ ဢၼ်ၼႆႉမီး 13 ၶႃႈ။ ပေႃးမီး 13 ၼႆ ႁႃမႂ်ႇၶႃႈၼေႃႈ။ သျႄးပၼ်ယဝ်ႉၶႃႈ။ ငိုၼ်းလႆၼွင်း ထွင်းလႆမႃး ငိုၼ်းလႆၼွင်း ထွင်းလႆမႃး 0948788962 ၶႅမ်ႉၸႃႉၸႃႉၶႃႈ ၶႅမ်ႉၸႃႉၸႃႉ လီတႄႉတႄႉၶႃႈ။ 878 ၼႆႉၼႃႇ သြႃႇႁဝ်းသွၼ် မိူဝ်ႈႁဝ်းၵႂႃႇႁဵၼ်းတီႈမိူင်းၵွၵ်ႇၼႆႉ ပေႃးၽႂ်မီး 878 828 ၼႃႇ ပေႃးၽႂ်မီးတူဝ်ၼပ်ႉဢၼ်ၼႆႉ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး ပေႃးမႃးယူႇၼႂ်းမိူင်းၵူၼ်းၼႆႉ တိုၼ်းပဵၼ်သထေးၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ ၵူၼ်းမီး 878 828 ၼႆႉ ပဵၼ်ၵူၼ်းဢၵျၢမ်ႇယႂ်ႇၶႃႈ။ ႁဵတ်းသင်ၵေႃႈ ႁဵတ်းယႂ်ႇႁဵတ်းၼမ်၊ ၵႃႉၶၢႆၵေႃႈ ၵႃႉၶၢႆၼမ်ၼမ်၊ ႁဵတ်းၵၢၼ်ၵေႃႈၵျႃႉ၊ တၢင်းဝူၼ်ႉၵေႃႈၵျႃႉ၊ တၢင်းၸဵၼ်းၸႃးၵေႃႈၵျႃႉ၊ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီး 878 828 ၼႆႉတႄႉ ပဵၼ်ၵူၼ်းမီးၶႃႈ၊ ပဵၼ်ၵူၼ်းမီးငိုၼ်းမီးၶမ်းၶႃႈ၊ ပဵၼ်ၵူၼ်းလမ်ႉၵူၼ်းလူၺ်း။ မိူင်းထႆးပိူၼ်ႈဝႃႈ သထေးၼၼ်ႉၼေႃႈ။ သၢၼ်းမႃးလူၺ်းၼႃႇ၊ သၢၼ်းတႄႉ သၢႆးမႃးလူၺ်း သၢႆးမႃးလူၺ်းၶႃႈ။ ၵၼ်ႇတေႃးၶႃႈ ဢၢၼ်ႇၽိတ်း။ 0628583703 ၼႃႇ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၶႃႈ ပေႃႈသြႃႇ တီႈလၢတ်ႈပၼ် မႂ်ႇသုင်ၶႃႈ ယိၼ်းၸူမ်းမိူၼ်ၵၼ်။ เกิดวันพฤหัสบดี ขอให้อาจารย์หาเบอร์ให้หน่อยได้ไหมครับ พอดีว่าหนูจะขาย ได้ครับ มาเอาเลยครับ หาให้หน่อย หาให้ได้ครับ ถ้าอยู่กรุงเทพก็ส่งปันไลน์ ถ้าอยู่เชียงใหม่ก็มาเอาก็เร็วครับ ถ้าอยู่กรุงเทพก็ส่งให้ไลน์นะ ถ้าอยู่เชียงใหม่มารับเอง ที่บ้านอยู่เชียงใหม่ครับ บ้านอาจารย์อยู่เชียงใหม่ ပေႃးယူႇၵဵင်းမႆႇၵေႃႈ မႃးဢဝ်ၵေႃႉလဵဝ်ၼႃႇ၊ ပေႃးယူႇမိူင်းၵွၵ်ႇ ၶဝ်ၵေႃႈသူင်ႇပၼ်လႆႈၶႃႈ။ မႂ်ႇသုင်ၶႃႈ မွင်းဝၼ်း တေလႆႈမိူဝ်းမိူင်းတႆးၶိုၼ်း။ မႂ်ႇသုင်ၶႃႈ မွင်းဝၼ်း မိူင်းတႆး။ မႂ်ႇသုင်ၶႃႈ သၢဝ်တႆးဢွၼ်ႇမိူင်းသူႈ။ မႂ်ႇသုင်ၶႃႈ ႁၵ်ႉပေႃႈတင်းမႄႈ။ မႂ်ႇသုင်ၶႃႈ ၵူၼ်းလီတီႈမီးၶႃႈ။ မႂ်ႇသုင်ၶႃႈ 0824484330။ ႁႃမႂ်ႇၼႃႇ လုၵ်ႈယိင်းဢွၼ်ႇ ႁၵ်ႉပေႃႈတင်းမႄႈ ႁႃမႂ်ႇၼႃႇ။ ပိူဝ်းထူဝ်းၼႆႉ မၼ်းပႆႇလီၼႃႇ။ သၢဝ်တႆးဢွၼ်ႇမိူင်းသူႈ ႁၵ်ႉပေႃႈတင်းမႄႈ ဢၼ်ၼႆႉ ပိူဝ်းထူဝ်းႁႃမႂ်ႇၼႃႇ။ ၵူၼ်းလီတီႈမီးၶႃႈ ၵူၼ်းလီတီႈမီးၶႃႈ။ ဢူဝ်း ပိူၼ်ႈၵႂႃႇသိုဝ်ႉပိူဝ်းမႂ်ႇလူးၼႃႇ 87 89 လူးၼႆႉ 87 89 ၵေႃႈ 546။ မႃးသိုဝ်ႉတင်းလုင်းသြႃႇၽွင်ႈလႄႈ တင်းလုင်းသြႃႇၵေႃႈၶၢႆၼေႃႈ။ ၵူၼ်းလီတီႈမီးၶႃႈ မႃးသိုဝ်ႉတင်းၼႆႉၽွင်ႈလႄႈ။ 063 ႁႃတိုဝ်ႉတၢင်း လွင်ႈၵတ်းယဵၼ် 0634650087 ၼေႃႈ။ ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ မၢဝ်ႇတႆးၼေႃႈ 081796767748 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ မၢဝ်ႇတႆးမီး 67 ၼႆႉ ႁႃမႂ်ႇၼႃႇ။ သူမ်ႈ သူမ်ႈၼႃႇ 0652133478 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ပေႃးဝႃႈမီး 213 ၼႆၶႃႈ 213 ၼႆႉ ႁႃမႂ်ႇၶႃႈၼေႃႈ။ သူမ်ႈ သူမ်ႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ထႅင်ႈပိူဝ်းၼိုင်ႈၶႃႈ။ ငိုၼ်းလႆၼွင် ထွင်လႆမႃး 0882926515 ဢလူဝ်း ၶႅမ်ႉတႄႉတႄႉၶႃႈ။ ငိုၼ်းလႆၼွင် ထွင်လႆမႃးတႄႉၼႆႉတႄႉ မီး 65 ၶႃႈလူး။ ပေႃးၽႂ်မီး 65 ၼႆႉ 56 65 ၼႆႉ ပေႃးၽႂ်မီးၼႆႉ ပိၵ်ႉၽၵ်းတူၽၢၼ်ၶႃႈဝႃႈ ၵႂၢမ်းတႆး ပိၵ်ႉၽၵ်းတူၽၢၼ်။ ၵူၼ်းထႆးတႄႉ ပိူၼ်ႈဝႃႈ ปิดประตูจน ၼႃႇ။ ၽၵ်းတူတၢင်းၽၢၼ်ၼႆႉ ပိၵ်ႉပႅတ်ႈဢႃႉ မၼ်းတိုၼ်းဢမ်ႇၽၢၼ်ၶႃႈ။ ပေႃးၽႂ်မီး 56 65 ၼႆႉ တိုၼ်းဢမ်ႇၽၢၼ်ၼႃႇ။ ၼႂ်းမၢႆၽူင်းၽႂ် ပေႃးမီး 56 ဢမ်ႇၼၼ်ၵေႃႈ 65 တိုၼ်းဢမ်ႇၽၢၼ်ၼႃႇ တိုၼ်းဢမ်ႇၽၢၼ် တိုၼ်းဢမ်ႇၵွတ်ႇ တိုၼ်းပဵၼ်ၵူၼ်းလူၺ်းၶႃႈ တိုၼ်းပဵၼ်ၵူၼ်းလူၺ်းၶႃႈ တိုၼ်းပဵၼ်ၵူၼ်းမီးၶႃႈ တိုၼ်းပဵၼ်ၵူၼ်းမီးငိုၼ်းမီးၶမ်းၼေႃႈ။ သႃသႃ ၸိုဝ်ႈဝႃႈ သႃသႃၶႃႈ။ 0652039301။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈမီး 20 30 ၶႃႈၼေႃႈ၊ 01 ၵေႃႈမီး။ သႃသႃၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၵမ်းၼႆႉ သႂ်ၼၢင်းပၢင်ႇၼႆႉႁႃႉ။ သၢႆၼမ်ႉပၢင်ၼႆယဝ်ႉၼႃႇ၊ သၢႆၼမ်ႉပၢင်ၼႆၵေႃႈ ပေႃးၸိူင်ႉၼၼ် မီးဢႃႇႁႂ်ႈလူးၼႃႇ၊ သၢႆၼမ်ႉပၢင်ၼေႃႈ။ မႂ်ႇသုင်ၶႃႈ ပေႃးဢၢၼ်ႇၽိတ်းၵေႃႈ ၵၼ်ႇတေႃးၶႃႈ။ 0823453696 ၼႃႇ။ ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ဢၼ်ၼႆႉၸင်ႇၶႅမ်ႉၶႃႈၼႄႇ ပေႃႈသြႃႇ၊ ဢၼ်ၼႆႉၸင်ႇၶႅမ်ႉၶႃႈၼႄႇ ပေႃႈသြႃႇ။ ႁႃမႂ်ႇၼႃႇ ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈ 065213347 8 မၼ်းမီး 213 ၶႃႈ ပိူၼ်ႈၸႂ်ႉၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ယူႇၸဵင်းမႆႇမိူၼ်ၵၼ်။ ပိူဝ်ႇထူဝ်းပေႃႈသြႃႇ 0887891968 ၼႃႇ။ ပိူဝ်ႇထူဝ်းပေႃႈသြႃႇၼႃႇ ထူဝ်းမႃးႁႃလႆႈဢႃႈ 0887891968 ၶႃႈ။ ထူဝ်းမႃးၼႃႇ ထူဝ်းမႃးလႆႈၵူႈၶိင်ႇၵူႈယၢမ်းၼႃႇ။ ပိူဝ်ႇထူဝ်းပေႃႈသြႃႇၼႆႉ ထူဝ်းလႆႈတႃႇသေႇ ၵူႈၶိင်ႇၵူႈယၢမ်းၶႃႈ။ 0887891968 ၼႃႇ ထူဝ်းမႃးလႆႈၵူႈၶိင်ႇၵူႈယၢမ်းၶႃႈ။ ၽုၺ်ႇဝႆႉတႃႇသေႇၶႃႈဢေႃႈ။ မႂ်ႇသုင်ၶႃႈ မူၺ်ပေႃႈတုမ်ႇ၊ မႂ်ႇသုင်ၶႃႈ ယိင်းယိင်း၊ မႂ်ႇသုင်ၶႃႈ မူဝ်းဢူး မင်ႇၵလႃႇပႃႇ ဢူးဢေး၊ မႂ်ႇသုင်ၶႃႈ ဢူးဢေႃး ၼႆယဝ်ႉၼႃႇ။ မႂ်ႇသုင်ၶႃႈ ဢႃႇၸၢၼ်ႇလႅင်းၶိူဝ်းသုင် ၵေးသီးႁဝ်းၶႃႈ၊ မႂ်ႇသုင်ၶႃႈ။ တေမိူဝ်း သွၼ်ပိင်ႇၺႃႇတူၺ်းမၢႆၽူင်းၶႃႈ လႆႈၶႃႈဢေႃႈ။ မႃးၶႃႈ ယိၼ်းလီၶႃႈ မႃးၶႃႈ မႃးၶႃႈ ယိၼ်းလီၶႃႈ။ မႂ်ႇသုင်ၶႃႈ ဢေႃႈ ၸႂ်ႈၶႃႈဢေႃႈ။ လိူၼ်ၼႆႉပဵၼ်လိူၼ်လတၢမ်ႇၶႃႈဢေႃႈ၊ လိူၼ်လတၢမ်ႇ ၵူၼ်းဝၼ်းတိတ်ႉ ထေဝၼ်းၸၼ်ႁႂ်ႈၶႃႈ။ လိူၼ်ၼႆႉမႃးတင်ႈတႄႇမေးဢေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ ပေႃးႁႂ်ႈလီ ႁႂ်ႈပူၼ်ႉလိူၼ်လတၢမ်ႇမႃး ၸင်ႇၵွႆႈသိုဝ်ႉဢေႃႈ။ ဝၼ်းၽတ်းတင်းဝၼ်းသုၵ်း ပဵၼ်ဝၼ်းထွၵ်ႈသူၸဝ်ႈ ဝၼ်းၽတ်းတင်းဝၼ်းသုၵ်း။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ ပေႃႈသြႃႇလႅင်းၶိူဝ်းသုင် ၵေးသီးၶႃႈ။ တေမႃးသွၼ်ပိင်ႇၺႃႇတူၺ်းမၢႆၽူင်းၶႃႈ။ မႃးၶႃႈ မႃးၼမ်ၼမ်ၶႃႈ မႃးလႆႈၵူႈၵေႃႉၵူႈၵူၼ်းၶႃႈၼေႃႈ။ ၽႂ်လႂ်ၶႂ်ႈမေႃၼႃႇ ပိင်ႇၺႃႇၼႆႉ လူဝ်ႇမေႃတႄႉတႄႉၶႃႈ လူဝ်ႇမေႃၶႃႈ မေႃ ပေႃးမေႃပိင်ႇၺႃႇၼႆႉ ၵျႃႉလိူဝ်မီးငိုၼ်းမီးၶမ်းၶႃႈ။ ပေႃးႁဝ်းပႃးငိုၼ်းပႃးၶမ်း ပႃးထူင်ငိုၼ်းထူင်ၶမ်းၵႂႃႇၼႆႉ ပေႃးပိူၼ်ႈၸူၼ်ၵႂႃႇၵေႃႈ ဢမ်ႇဢဝ်လႆႈၶိုၼ်းဢႃႈ၊ ပေႃးပိူၼ်ႈလၵ်ႉၵႂႃႇၵေႃႈ ဢမ်ႇဢဝ်လႆႈၶိုၼ်းဢႃႈ။ ပေႃးပိင်ႇၺႃႇမီးၼႂ်းၵွၵ်းႁူဝ်ၼႆႉ ယဝ်ႉၵႂႃႇမိူင်းလႂ်ၵေႃႈ လႆႈၵိၼ်လႆႈလူႇၶႃႈ။ ၵႂႃႇယူႇမိူင်းလႂ်ၵေႃႈလႆႈ။ မိူဝ်ႈပေႃႈသြႃႇမႃးမိူင်းထႆးၼႆႉၼႃႇ ပေႃႈသြႃႇၵၼ်ႇတေႃးဝႆႈမႄႈႁဝ်းႁေမႃး မႄႈႁဝ်းပၼ်ငိုၼ်း 305 ၶၼ်ငိုၼ်းထႆး ဢမ်ႇၸႂ်ႈ 305 ၶၼ်ငိုၼ်းမၢၼ်ႈၼႃႇ။ မႄႈႁဝ်းၵေႃႈ ပၼ်ငိုၼ်း 305 ၶၼ် ၵႃႈလူတ်ႉၵႃႈၵႃး ဝႆႉၵိၼ်ဝႆႉယမ်ႉ ၵေႃႈႁဝ်းၶုပ်းဝႆႈမႄႈႁဝ်းႁေ ၵေႃႈႁဝ်းပႆမႃး ႁဝ်းတႄႉ မိူဝ်ႈပၢၼ်ႁဝ်းၼႆႉ မၼ်းမီးၵႃး ႁဝ်းပႆမႃး တင်ႈတႄႇတီႈႁိူၼ်းၼၼ်ႉ ပႆမႃးထိုင်ၵဵင်းမႆႇၼႆႉ မိူဝ်ႈၵူႈပွၵ်ႈၼႆႉ ပႆၼမ် မႃးၸွမ်းၵၼ်ၼမ်ၼႃႇ ၼမ်ၼႃႇ မႃး ၼႃႇ မႃးထိုင်ၵဵင်းမႆႇ ဢမ်ႇၸႂ်ႈ မႃးထိုင်ပဵင်းလူင် ဝဵင်းႁႅင် မႃးထိုင်တီႈၵျွင်းဝဵင်းဢိၼ်း ဢၼ်ဝႃႈတေႃႈလဵဝ်ၼႆႉၼႃႇ ပႆမႃးဢဝ် ၸွမ်းတၢင်းႁမ်ႉ ၶဝ်ႈဢမ်ႇလႆႈသိုဝ်ႉ ၽၵ်းဢမ်ႇလႆႈသိုဝ်ႉၶႃႈလႄႈၼေႃႈ မႃးၸွမ်း ဢၼ်ပိူၼ်ႈႁွင်ႉဝႃႈႁင်ၵေႃႈ သိုၵ်းၸဝ်ႈမူးႁိင်းၼႆႉ ၵူႈပွၵ်ႈၼႆႉၼႃႇ မိူဝ်ႈၵူႈပွၵ်ႈ ၵူႈပွၵ်ႈၼႆႉ မီးသိုၵ်းၸဝ်ႈမူးႁိင်း ဢၼ်ပိူၼ်ႈဝႃႈ ပေႃးမိူဝ်း ပေႃးၵႂႃႇၸွမ်းတၢင်းၼႆႉ ဢမ်ႇလႆႈသိုဝ်ႉၶဝ်ႈၶႃႈ၊ မိူဝ်းၵေႃႈဢမ်ႇလႆႈသိုဝ်ႉ မႃးၵေႃႈဢမ်ႇလႆႈသိုဝ်ႉ၊ ပိူၼ်ႈလဵင်ႉၶဝ်ႈၶႃႈ ပိူၼ်ႈလဵင်ႉၵူႈတီႈ။ မိူဝ်းၵေႃႈဢမ်ႇလႆႈသိုဝ်ႉ မႃးၵေႃႈဢမ်ႇလႆႈသိုဝ်ႉၼႃႇ၊ လူဝ်ႇမီးတၢင်း လူဝ်ႇမီးႁႅင်းပႆၵႄႈၼႃႇ၊ ပႆတိၼ်ပွၵ်ႈပွၵ်ႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ဢူးဢေႃႈၶႃႈ။ 0659956846 လီယဝ်ႉၶႃႈၼႃႇ လီယဝ်ႉ လီတႄႉတႄႉၶႃႈ။ ႁၵ်ႉၼႃႇ ႁၵ်ႉ ႁၵ်ႉ ႁၵ်ႉလႆႈၵေႃႉလဵဝ်ၵူၺ်းၼႆယဝ်ႉၼေႃႈ။ ႁၵ်ႉလႆႈသူၵေႃႉလဵဝ်ၵူၺ်းၼႆၶႃႈဝႃႈ။ မႂ်ႇသုင်ၶႃႈ။ ယဝ်ႉၵေႃႈ ၼၢင်းသႅင် 098-241-916 ၶႃႈ။ ဢၼ်ၼႆႉၶႅမ်ႉၸႃႉၼႆႉ ၶႅမ်ႉတႄႉတႄႉၼႃႇ။ ဢၼ်ၼႆႉလီတႄႉတႄႉၶႃႈ လီတႄႉတႄႉၶႃႈ။ ထႅင်ႈၵေႃႉၶႃႈၼေႃႈ ၶမ်းဢွင်ႇ 099-434-564။ ဢဝ် ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ သျႄးပၼ်ယဝ်ႉၶႃႈ ပေႃႈသြႃႇ ယိၼ်းၸူမ်းၶႃႈ။ သျႄးပၼ်ၵူႈၵေႃႉၵူႈၵူၼ်းၼႃႇ သျႄး ၵူတ်းသျႄးႁႂ်ႈၼႃႇ။ ၵူတ်းသျႄးၵွၼ်ႇၼႃႇ ၵူတ်းသျႄး ၵူတ်းသျႄး ၵူတ်းသျႄးၼႆႉ ႁဝ်းပဵၼ်ၵုသူဝ်ႇ ဢၼ်ႁဝ်းၸွႆႈလုင်းသြႃႇ ႁႂ်ႈပိူၼ်ႈလႆႈႁူႉၸၵ်း လွင်ႈတူဝ်ၼပ်ႉၼမ်ၼမ်။ ပေႃးဝႃႈ တၢင်းႁူႉၼႆႉ ပေႃးႁဝ်းႁူႉၵေႃႉလဵဝ်ၼႆႉ ႁဝ်းပဵၼ်ၵူၼ်းၶီႈထီႇ။ ႁဝ်းလူဝ်ႇၸႅၵ်ႇပၼ်ပိူၼ်ႈ ႁႂ်ႈပိူၼ်ႈႁူႉၸွမ်းႁဝ်းဢႃႈ။ ၶမ်းဢွင်ႇ ၵူတ်းသျႄး ၵူတ်းသျႄးပၼ်ပေႃႈသြႃႇၵွၼ်ႇၼႃႇ ၵူတ်းသျႄးၵွၼ်ႇ။ ၶမ်းဢွင်ႇ ၵူတ်းသျႄးၵွၼ်ႇ။ တၢင်းႁူႉၼႆႉ ယႃႇပေၵဵပ်းဝႆႉၵေႃႉလဵဝ်။ ပေႃးၵဵပ်းဝႆႉၵေႃႉလဵဝ်ၼႆႉ ပေႃးတၢႆၵေႃႈ ႁၢႆလၢႆဢႃႈ၊ ပေႃးတၢႆၵေႃႈ ပဵၼ်လိၼ်ဢႃႈ။ ၵႃႈၸူဝ်ႈဢမ်ႇပႆႇတၢႆၼႆႉ ယူႇၸွမ်းထၢတ်ႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ ပိူၼ်ႈဝႃႈ ထၢတ်ႈလေးပႃး ထၢတ်ႈသီႇပႃး။ ထၢတ်ႈၼမ်ႉၵေႃႈ ပဵၼ်လိူတ်ႈၼႆႉၼႃႇ၊ ထၢတ်ႈလူမ်းၵေႃႈ ဢၼ်ႁဝ်းဢုပ်ႇၵၼ်ၼႆႉၼႃႇ၊ ထၢတ်ႈၾႆးၵေႃႈ မီးၼႂ်းတူဝ်ႁဝ်းၼႆႉ၊ ၸႂ် ႁႅင်းၸႂ် ပိူၼ်ႈႁွင်ႉႁႅင်းၸႂ်ၼႃႇ။ ထၢတ်ႈလိၼ်ၵေႃႈ ပဵၼ်လုပ်ႇ ပဵၼ်ၼိူဝ်ႉႁဝ်းၼႆႉၼႃႇ။ ၼႃႇ ထၢတ်ႈသီႇပႃး ၸူးၵၼ်မႃး ဢုပ်ႇၵၼ်လႆႈ လၢတ်ႈတေႃႇၵၼ်လႆႈ။ ၵႃႈၸူဝ်ႈႁဝ်းဢမ်ႇပႆႇတၢႆၵေႃႈ ႁဝ်းလူဝ်ႇမေႃႁၵ်ႉၵၼ်၊ ၸူဝ်ႈဢမ်ႇပႆႇတၢႆၼႆႉ လူဝ်ႇမေႃႁၵ်ႉၵၼ် လူဝ်ႇမေႃၸွႆႈၵၼ်။ ပီႈၼွင်ႉၶႄႇၼႆႉ ပိူၼ်ႈမေႃၸွႆႈၵၼ် ပိူၼ်ႈၶိုၼ်ႈယႂ်ႇမႂ်ႇသုင်ဢႃႈ ၼႃႇ။ သူၵေႃႈႁူႉၵူႈၵေႃႉၼႃႇ၊ ပီႈၼွင်ႉၶႄႇၼႆႉ ပိူၼ်ႈမေႃႁၵ်ႉၵၼ် ပိူၼ်ႈမေႃၸွႆႈထႅမ်ၵၼ် ပိူၼ်ႈၶိုၼ်ႈယႂ်ႇမႂ်ႇသုင်။ ၼႂ်းၵမ်ႇၽႃႇၼႆႉ ၶႄႇပေႃးၶိုၼ်ႈယႂ်ႇမႂ်ႇသုင်တႄႉတႄႉဝႃႈၼႃႇ။ တႆးႁဝ်းၵေႃႈ လူဝ်ႇမေႃၸွႆႈၵၼ် လူဝ်ႇမေႃႁၵ်ႉၵၼ်။ ယွၼ်းႁႂ်ႈသူၸဝ်ႈၵူတ်းသျႄးၼႃႇ ၵူတ်းသျႄး။ ၶမ်းဢွင်ႇၼႃႇ ပေႃႈသြႃႇယွၼ်းႁႂ်ႈၵူတ်းသျႄးၵွၼ်ႇ။ ၵူႈၵေႃႉၵူႈၵူၼ်းၶႃႈ ၵူတ်းသျႄးၵွၼ်ႇ။ ပေႃးၵူတ်းသျႄးၼႆ တေပဵၼ်ဝႃႈ ငူၺ်း မႆႉႁႅင်းၵေႃႈ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈၼႆဝႃႈၼႃႇ။ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈ ဢႃးၵူဝ်းၵၼ် ပိုင်ႈဢိင်ၵၼ်လႆႈၼေႃႈ ပိုင်ႈဢိင်ၵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းတၢင်းၸွႆႈထႅမ်ယႂ်ႇယႂ်ႇၼမ်ၼမ် ႁႂ်ႈသူၸဝ်ႈ ၸိူဝ်းမႃးတူၺ်းလုင်းသြႃႇၼႆႉၵေႃႈ ၵူတ်းသျႄးပၼ်ၼႃႇ ၵူတ်းသျႄးၵွၼ်ႇၶႃႈ ၵူတ်းသျႄး ဢွင်ႇၵႂႃႇထၢမ်ၶႃႈၼႃႇ။ ၵူတ်းသျႄးၵွၼ်ႇ ၵူတ်းသျႄးၵွၼ်ႇၼႃႇ။ ၵမ်း ပေႃးသြႃႇတေႁေႃး ၵူၼ်းဢၼ်သျႄးၵွၼ်ႇ ၵူၼ်းပႆႇသျႄးၼႆႉ ပႆႇႁေႃး ပေႃးဝႃႈၵူၼ်းသျႄးၼမ်ဢႃႈ လွမ်တူၺ်းဝႃႈ သျႄးယဝ်ႉၶႃႈၼႆ ၸင်ႇၵွႆႈႁေႃးပၼ်ၼႆ။ ပေႃးၵႂႃႇၸူးၵူၼ်းထႆးတူၺ်းၼႆ သဵင်ၵၢင်ယႂ်ႇၸႃႉၼႆ ၵႂႃႇၸူးတူၺ်းမႄႈၽူင်းၼႆ။ ပေႃးသြႃႇၼႆႉ ယၢမ်ႈၵႂႃႇၸူးတူၺ်းတီႈမိူင်းၵွၵ်ႇၼႆႉၼႃႇ သဵင်ႈ 1,900 ၼႃႇ ၵႂႃႇၸူးတူၺ်းလၢႆလၢႆၼႆႉ သဵင်ႈ 1,900။ ဢမ်ႇပႆႇတူၺ်းၸေးၵွၼ်ႇၼႃႇ မၼ်းဝႃႈ ပေႃးတူၺ်းၸေးၸေးၼႆႉ သဵင်ႈလၢႆၽၼ်းၼႃႇ။ ၼၼ်ႉၼႃႇ မိူဝ်ႈႁဝ်းၵူႈပွၵ်ႈ မိူဝ်ႈပူၼ်ႉမႃး 6 ပီ 7 ပီ ႁဝ်းၵေႃႈၵႂႃႇၵုင်းထဵပ်ႈၵႂႃႇတူၺ်းၼႃႇ လႆႈသၢႆၵႃးႁႂ်ႈတူၺ်း။ တႆးယၢၼ်မိူင်း ၸဝ်ႈၶၢဝ်းၵုင်းထဵပ်ႈ သျႄးယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၸၢႆးၼုမ်ႇၶိူဝ်းၶႃႈ ၵူတ်းသျႄးၶႃႈၼေႃႈ။ မႂ်ႇသုင်ၶႃႈ ၸၢႆးတႆး မႂ်ႇသုင်ၶႃႈ ၵူတ်းသျႄးယဝ်ႉၶႃႈ။ လၵ်းၼီႈ รักนี้มีแค่เธอคนเดียว รักนี้มีแค่เธอคนเดียว မႂ်ႇသုင်ၶႃႈ ယိင်း မႂ်ႇသုင်ၶႃႈ ၸၢႆးၼုမ်ႇၶိူဝ်း မႂ်ႇသုင်ၶႃႈ မႂ်ႇသုင်ၶႃႈ ၼၢင်းၶမ်းဢွင်ႇ မိူင်းသူႈ မႂ်ႇသုင်ၶႃႈ ယဝ်ႉၵေႃႈ သၢႆၼမ်ႉ သၢႆၼမ်ႉ ယဵၼ်ယဵၼ် မႂ်ႇသုင်ၶႃႈ ယိင်းႁွမ်လႅင်း မႂ်ႇသုင်ၶႃႈ ၵူတ်းသျႄးၶႃႈၼေႃႈ ၵူတ်းသျႄးၶႃႈ ၵူတ်းသျႄးၶႃႈ ပေႃးၶႂ်ႈထၢမ်တူၺ်းၵေႃႈ ၵူတ်းသျႄးၶႃႈၼေႃႈ ၵူတ်းသျႄးၶႃႈ ပေႃးၶႂ်ႈထၢမ်တူၺ်းၵေႃႈ ၵူတ်းသျႄးၵွၼ်ႇၼေႃႈ ၵေႃႈဝႃႈ မိူဝ်ႈၼႆႉၵေႃႈ မႃးပၼ် ၶႃႈတေတႅမ်ႈပၼ်ၵမ်းၼႃႇ ၵႃႈၸူဝ်ႈပီႈၼွင်ႉပႆႇသျႄးၼႆႉ ၵူတ်းသျႄးယဝ်ႉၶႃႈ ၼၢင်းၶမ်းဢွင်ႇ မိူင်းသူႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ၵူတ်းသျႄးယဝ်ႉၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ ၵူတ်းသျႄးယဝ်ႉၶႃႈ 097 894 56616 ဢၼ်ၼႆႉပဵၼ်သထေးၼႆႉ ၵေႃႉၼႆႉပဵၼ်သထေး ၵေႃႉၼႆႉ 978 978 ဢမ်ႇၼၼ်ၵေႃႈ 987 ၼႆႉၼႃႇ ပေႃးၽႂ်ၸႂ်ႉၼႆႉ လႆႈသိုဝ်ႉသူၼ် လႆႈသိုဝ်ႉတီႈ လႆႈသိုဝ်ႉႁိူၼ်း။ ပေႃးၽႂ်ၶႂ်ႈလႆႈတီႈႁိူၼ်းဝႆးဝႆး ပေႃးၽႂ်ၶႂ်ႈသိုဝ်ႉသူၼ်ဝႆးဝႆး ပေႃးၽႂ်ၶႂ်ႈမီးတီႈဝႆးဝႆး ယူႇမိူင်းထႆး ပေႃးၽႂ်ၶႂ်ႈလႆႈတီႈလိၼ်ႁႄ ႁိူၼ်းႁႄ ပေႃးၽႂ်ၶႂ်ႈမီးသူၼ်ဝႆးဝႆး ဢၼ်ၼႆႉ လုင်းသြႃႇပၼ်သူၸဝ်ႈ ႁႂ်ႈသူၸဝ်ႈ တေလႆႈမီးတီႈသူၼ်ၼႃႇ လုင်းသြႃႇတႅမ်ႈပၼ်တူဝ်လဵဝ်ၼႆႉ ပေႃးလၢတ်ႈၼႆႉ မၼ်းတေလိုမ်း ပေႃးတႅမ်ႈဝႆႉၼႆႉ မၼ်းလိုမ်း။ လုင်းသြႃႇတႅမ်ႈပၼ် ပေႃႈမႄႈပီႈၼွင်ႉၶဝ် သၢမ်တူဝ် ပေႃးၽႂ်ၶႂ်ႈလႆႈသူၼ်ၼႃႇ ပေႃးၽႂ်ၶႂ်ႈလႆႈသူၼ် ပေႃးၽႂ်ၶႂ်ႈသိုဝ်ႉတီႈလိၼ်တီႈသူၼ်ၼႆႉ ပေႃးၽႂ်ၶႂ်ႈလႆႈဝႆးဝႆး ႁႂ်ႈမီးသၢမ်တူဝ်ၼႆႉၼႃႇ တီႈလုင်းသြႃႇတႅမ်ႈပၼ်ၼႆႉ။ တူဝ်ထီႉၼိုင်ႈ 1987 ၼႃႇ။ ပေႃးၽႂ်ၶႂ်ႈမီး 1987 ပေႃးၽႂ်ၶႂ်ႈထႅင်ႈ တူဝ်ထီႉသွင်သမ်ႉ 891 ၼႃႇ။ တူဝ်ထီႉသၢမ်သမ်ႉ 798 ၼႃႇ။ ပေႃးၽႂ်ၶႂ်ႈလႆႈ ပေႃးၽႂ်ၶႂ်ႈလႆႈတီႈႁိူၼ်း တီႈလိၼ် တီႈသူၼ် တီႈတႆႈ တီႈႁဵတ်းႁိူၼ်း ၽႂ်မၼ်းၵေႃႈ သိုဝ်ႉၸိူင်ႉၼႆၸႂ်ႉၶႃႈ။ ဢၼ်ၼႆႉ ၵေႃႈၼႆ ပေႃးသႃႇတေတူၺ်းၵႃႈတီႈဢၼ်ၵူၼ်းသျႄးၽႄႈၵေႃႈ ႁေႃးၵၼ် ၵမ်းတေဝႃႈ သျႄးဢမ်ႇႁေႃးၼႆ သျႄးၵေႃႈႁေႃးၶႃႈၼႃႇ သျႄးယဝ်ႉၶႃႈၼႃႇ တေႁေႃးၵူၼ်းဢၼ်သျႄးၵၼ်တင်း လူဝ်ႇလႆႈမႃးၸွႆႈထႅမ်ၵၼ်ၶႃႈၼေႃႈ ၸွႆႈထႅမ်ပၼ်ၼႃႇ ၵူတ်းသျႄးယဝ်ႉၶႃႈ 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 ၵူတ်းသျႄးၼႆၵေႃႈ တင်းသျႄးတင်းဝိူဝ်းထူဝ်း တႅမ်ႈမႃးၸွမ်းၵၼ်ၶႃႈ။ ၵူတ်းသျႄးယဝ်ႉၶႃႈ ႁဵတ်းၸိူင်ႉၼႆၶႃႈ တႅမ်ႈမႃးၸွမ်းဝိူဝ်းထူဝ်းၵမ်းလဵဝ်ၶႃႈ 080 5181 272 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇၶႃႈ။ တွင်းဝႆႉလႃႈ ပေႃးသႃႇတေလၢတ်ႈ ဢၼ်တီႈပိူၼ်ႈ ယႃႇပေသိုဝ်ႉ ယႃႇပေသိုဝ်ႉ ယႃႇပေဢဝ် ယႃႇပေၸႂ်ႉၼႃႇ ဢၼ်ပိူၼ်ႈႁၢမ်ႈၸႂ်ႉၼႃႇ ဢၼ်ပိူၼ်ႈႁၢမ်ႈၸႂ်ႉၼႆႉ ပိူၼ်ႈႁၢမ်ႈၸႂ်ႉၼႃႇ 1221 1221 1331 1881 ဢၼ်ၼႆႉႁၢမ်ႈၸႂ်ႉ 6776 3773 2772 ယႃႇပေၸႂ်ႉၼႃႇ ယႃႇပေၸႂ်ႉ။ ဢၼ်ၼႆႉမၼ်းမီး 1331 1221 ၸိူဝ်းၼႆႉပိူၼ်ႈၸႂ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉထႅင်ႈၵေႃႈ ယႃႇပေဢဝ်ၼႃႇ ဢၼ်လုင်းသြႃႇလၢတ်ႈၼႆႉ ယႃႇပေဢဝ် ယႃႇပေသိုဝ်ႉ ယႃႇပေဢဝ် 1221 ယႃႇပေဢဝ်ၶႃႈ။ 1331 ယႃႇပေဢဝ်ၶႃႈ။ 1881 ယႃႇပေဢဝ်ၶႃႈ။ 6776 ယႃႇပေဢဝ်ၶႃႈၼေႃႈ။ 2772 ယႃႇပေဢဝ်ၶႃႈ။ 3773 ယႃႇပေဢဝ်ၶႃႈၼေႃႈ။ ၼႂ်းၸဵတ်းတူဝ်ၶႃႈ ၸဵတ်းတူဝ်ၼႃႇ တူၺ်းၼႂ်းၸဵတ်းတူဝ်ၶႃႈ ၼႂ်းၸဵတ်းတူဝ်လင်ၼၼ်ႉၼႃႇ ၼႂ်းၸဵတ်းတူဝ်လင် ၼႂ်းၸဵတ်းတူဝ်ၼႆႉ ယႃႇပေႁႂ်ႈမီးၶႃႈဝႃႈၼႆၼႃႇ။ ၼႂ်းၸဵတ်းတူဝ်လင်ၼႆႉ ယႃႇပေႁႂ်ႈမီး 1221 1331 1881 6776 2772 3773 ၼႂ်းၸဵတ်းတူဝ်လင် ယႃႇႁႂ်ႈမီးလႃးလႃးၶႃႈၼေႃႈ။ ၼႂ်းၸဵတ်းတူဝ်လင် ယႃႇႁႂ်ႈမီးၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ပေႃးသျႄးၵေႃႈ တူၺ်းပၼ်ၼေႃႈၶႃႈ။ ၸဝ်ႈပၼ်ႇတိတၶႃႈ မၢႆၾူၼ်း 095 891 5529 ဢူဝ်ႈ ၶႅမ်ႉတႄႉတႄႉ ၶႅမ်ႉလီတႄႉတႄႉၶႃႈ ၸဝ်ႈႁဝ်းၶႃႈ ၸဝ်ႈပၼ်ႇတိတၶႃႈ ၶႅမ်ႉတႄႉတႄႉၶႃႈ။ ဢၼ်ၼႆႉၼႆႉ ၶႅမ်ႉတႄႉတႄႉၼႆႉ ၸဝ်ႈမီး 891 ႁေၼႆႉ 8915 ၶႅမ်ႉၵျႃႉၵျႃႉၶႃႈ ၶႅမ်ႉတႄႉတႄႉၶႃႈ ၸဝ်ႈ လီတႄႉတႄႉ လီၵူႈမဵဝ်းၶႃႈၼႃႇ။ 9559 ၼႆႉ ပဵၼ်တႃႇၵူၼ်းၵျွင်းၵမ်းလဵဝ်ၼႃႇ။ 8998 ၵေႃႈ မီးဢမ်းၼၢတ်ႈ မီးပႃႇရမီႇ မီးဢၼ်ႁဝ်းၶႂ်ႈလႆႈၶႂ်ႈ မႃး မႃးတၢင်းၼႆႉ อะไร ขอบคุณครับ ขอบคุณครับ โอ้ โอ้ ฝากไว้เนี่ย มา ขอบคุณครับ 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 ขอบคุณ นั่งก็ได้ นั่งเก้าอี้ นั่งเก้าอี้ นั่งเนินตัง นั่งเก้าอี้ ၸဝ်ႈပၼ်ႇတိတ ၸဝ်ႈပၼ်ႇတိတၼႆႉ 095 891 5529 ဢၼ်ၼႆႉ ၶႅမ်ႉတႄႉတႄႉၶႃႈၼေႃႈ။ ယိၼ်းလီၶႃႈ ၸဝ်ႈၶႃႈ ၶႅမ်ႉတႄႉတႄႉၶႃႈၼေႃႈ။ ၸဝ်ႈသိုဝ်ႉလႅၼ်လိင်ႇဢႃႉ ၶႅမ်ႉ ၸဝ်ႈတေႃႇၸူဝ်ႈသၢၵ်ႈၶႃႈ ယႃႇပေလႅၵ်ႈ ယႃႇပေပိၼ်ႇ ၸဝ်ႈၶႃႈၼႆႉ ၶႅမ်ႉၼႃႇ။ ၵမ်းၼႆႉၶႃႈ ၼၢင်းၶမ်းဢွင်ႇၶႃႈၼေႃႈ 083 083 954 6404 ၼႆၶႃႈၼေႃႈ။ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ဢၼ် 04 ၼႆႉ ဢပျတ်ႈ 04 ၼႆႉၼႃႇ ဢပျတ်ႈ မၼ်းတေႁူႉၸိၵ်းၸိၵ်းၸွၵ်းၸွၵ်းၶႃႈၼေႃႈ။ 04 ၼႆႉ ႁူႉၸိၵ်းၸိၵ်းၸွၵ်းၸွၵ်း မိူၼ်ၼင်ႇဝႃႈ ပေႃးမီးၽူဝ်ၼႆၵေႃႈ ၽူဝ်လၵ်ႉၵႂႃႇတေႃႇၽၢႆႉၵေႃႈႁူႉ ၽူဝ်လၵ်ႉၵႂႃႇလဵၼ်ႈမေးၼွႆႉၵေႃႈႁူႉ ၽူဝ်လၵ်ႉၵႂႃႇၵဝ်းသၢဝ်ၵေႃႈႁူႉ ၽူဝ်လၵ်ႉၵဵပ်းငိုၼ်းၵေႃႈႁူႉ ၽူဝ်လၵ်ႉႁဵတ်းဢမ်ႇလီၵေႃႈႁူႉ မၼ်းႁူႉပႅတ်ႈၵူႈမဵဝ်းၶႃႈ 04 ၼႆႉၶႃႈၼႃႇ။ 0440 ၼႆႉ ဢၼ်ပိူၼ်ႈၶႂ်ႈပၼ်ႁူႉၼၼ်ႉ ႁူႉၵူႈမဵဝ်းၶႃႈ။ 0440 ၼႆႉ မၼ်းပဵၼ်မၢႆၽူင်းတၶျူဝ်ႇ မၼ်းပဵၼ်မၢႆၽူင်းၸုင်ႇထွၵ်ႈ ၼႃႈ ၵႂၢမ်းမၢၼ်ႈၼၼ်ႉၼႃႇ ပေႃးသြႃႇလၢတ်ႈၵႂၢမ်းမၢၼ်ႈၼၼ်ႉ မၼ်းပဵၼ်မၢႆၽူင်းထွၵ်ႈလၢၼ်ႉယေးၼႃႇ ထွၵ်ႈလၢၼ်ႉယေး ထွၵ်ႈလၢၼ်ႉယေးၼႆႉ ၶဝ်လူဝ်ႇႁူႉ ဢၼ်ပိူၼ်ႈၶႂ်ႈႁူႉ ဢၼ်ပိူၼ်ႈဢမ်ႇပၼ်ႁူႉ ဢၼ်ပိူၼ်ႈၶႂ်ႈပၼ်ႁူႉ ဢၼ်ၼၼ်ႉ မၼ်းႁူႉတႄႉတႄႉၼႃႇ ၵႂၢမ်းလပ်ႉပိူၼ်ႈၼၼ်ႉ ႁူႉၵူႈတီႈ ႁူႉၵူႈမဵဝ်း ၼၼ်ႉၼႃႇ ပိူၼ်ႈႁွင်ႉထွၵ်ႈလၢၼ်ႉယေး။ 0440 ၼႆႉ ပဵၼ်တူဝ်ၼပ်ႉ ထွၵ်ႈလၢၼ်ႉယေး။ ပေႃးၵႂၢမ်းတႆးႁဝ်းၵေႃႈဝႃႈ ဢၼ်ပိူၼ်ႈသိူင်ႇပိူၼ်ႈ ဢၼ်ပိူၼ်ႈၶႂ်ႈပၼ်ႁူႉၼႆႉ မၼ်းႁူႉၵူႈမဵဝ်းဢႃႈ။ ဢၼ်ပိူၼ်ႈပိၵ်ႉဝႆႉၼႆႉ မၼ်းလိူၵ်ႈလိူၵ်ႈၵေႃႈယိၼ်း လိူၵ်ႈလိူၵ်ႈၵေႃႈႁူႉႁႂ်ႈၼႆႉ။ မဵဝ်းဢၼ်ပိူၼ်ႈသိူင်ႇပိူၼ်ႈသိမ်း မဵဝ်းဢၼ်ပိူၼ်ႈၶႂ်ႈပၼ်ႁူႉ မၼ်းႁၢမ်ႈလိူၵ်ႈလိူၵ်ႈႁူႉ။ ၵွပ်ႈပိူဝ်ႈၸိူင်ႉၼၼ် 4004 ၼႆႉ ပေႃးႁဝ်းမီးၼႆၵေႃႈ ၼၢင်းၶမ်းဢွင်ႇၼႆႉ ပေႃးၽႂ်ပဵၼ်ၽူဝ်ၵေႃႈ တုၵ်ႉၶၼႆႉ။ ၶႂ်ႈသင်လႃႇၼႆ လၵ်ႉၵႂႃႇလဵၼ်ႈမေးၼွႆႉၵေႃႈဢမ်ႇလႆႈၶႃႈ၊ လၵ်ႉၵဝ်းသၢဝ်ၵေႃႈဢမ်ႇလႆႈ၊ လၵ်ႉၵဵပ်းငိုၼ်းၵေႃႈဢမ်ႇလႆႈ၊ လၵ်ႉႁဵတ်းၽိတ်းၵေႃႈဢမ်ႇလႆႈ၊ မၼ်းႁူႉၵူႈမဵဝ်းၶႃႈ။ ၸိူင်ႉၼၼ်ၶႃႈ။ ၸွင်ႇၵျိူၵ်ႈၼႆႉ ပေႃးၵျိူၵ်ႈၵေႃႈၸႂ်ႉ၊ ပေႃးဢမ်ႇၵျိူၵ်ႈၵေႃႈ ယႃႇပေၸႂ်ႉ။ မၼ်းႁူႉၵူႈမဵဝ်းၶႃႈ။ ဢၼ်ပိူၼ်ႈၶႂ်ႈပၼ်ႁူႉၼၼ်ႉ ႁူႉၵူႈမဵဝ်းဢႃႈ။ မဵဝ်းဢၼ်ပိူၼ်ႈလိူၵ်ႈလိူၵ်ႈ ဢမ်ႇၶႂ်ႈပၼ်ႁူႉ မၼ်းသမ်ႉလိူၵ်ႈလိူၵ်ႈႁူႉၶႃႈ။ 04 ၼႆႉပဵၼ်ၼၼ်ၶႃႈ။ 0440 ၼႆႉပဵၼ်ၼၼ်ၶႃႈ။ ပေႃးၵျိူၵ်ႈၵေႃႈၸႂ်ႉ၊ ပေႃးဢမ်ႇၵျိူၵ်ႈၵေႃႈ ယႃႇပေၸႂ်ႉ။ ဢၼ်ၼႆႉ လၢတ်ႈၼႄတီႈပွင်ႇၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ၵမ်းၼႆႉ ႁၼ်တူၺ်းပၼ်ထႅင်ႈ ၵူၼ်းၼႆႉ သျႄးယဝ်ႉၼႃႇၶႃႈ။ รักนี้มีแค่เธอ 0876783314။ ဢၼ်ၼႆႉမီး 67 ၶႃႈၼေႃႈ။ 67 ၼႆႉ ဢမ်ႇလီၸႂ်ႉၶႃႈၼႃႇ။ 67 ပိူၼ်ႈၸႂ်ႉ။ ၵမ်းၼႆႉ 31 ၵေႃႈ ပိူၼ်ႈၸႂ်ႉၶႃႈၼႃႇ။ 31 ၵေႃႈ ပိူၼ်ႈၸႂ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႅၵ်ႈမႂ်ႇၼႃႇ။ လႅၵ်ႈမႂ်ႇၶႃႈ လႅၵ်ႈမႂ်ႇၶႃႈ။ သျႄးယဝ်ႉၶႃႈ။ 0834396652။ ၸႂ်ႉလႆႈၶႃႈ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ ၵမ်းၼႆႉသမ်ႉ တူၺ်းဢၼ်ၵူၼ်းသျႄးႁဵတ်းၼႃႇ ၼႃႇ ၵေႃႈလႆႈသျႄးတူၺ်းၵေႃႉၼၼ်ႉၵၼ်။ ၵမ်းမႃး ဢၼ်တေၶဝ်တေဢမ်ႇႁူႉလၢႆးၶႃႈၼေႃႈ တွင်ႈတူၺ်းၵူၼ်းဢၼ်သျႄးပၼ်ၼၼ်ႉတင်း 0979349312။ ဢၼ်ၼႆႉ ဢမ်ႇပႆႇလီၶႃႈၼေႃႈ ႁၢမ်ႈဝႆႉၶႃႈ ပေႃးဝႃႈမီး 31 ႁႄ 12 ႁႄ။ မႂ်ႇသုင်ၶႃႈ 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 ပီႈၶမ်းသႃႇ မႂ်ႇသုင်ၶႃႈ။ ၶွပ်ႈၶုၼ်ၶႃႈ ပီႈၶမ်းသႃႇ ၶွပ်ႈၸႂ်ၶႃႈ။ คิดถึงทุกเวลา 788။ ပေႃးၸႂ်ႉလႆႈယူႇ 788 ၵေႃႈၸႂ်ႉလႆႈယူႇ။ ၵူၺ်းၵႃႈ ပေႃးပဵၼ်မၢႆၽူင်းၼႆ မၼ်းလူဝ်ႇမီးထႅင်ႈဢႃႈၼေႃႈ လူဝ်ႇမီးထႅင်ႈ။ တင်းမူတ်းမီး 10 တူဝ်ၶႃႈလူးၼေႃႈ။ တင်းမူတ်းမီး 10 တူဝ် တႅမ်ႈမႃးၸေးၸေးၶႃႈၼႃႈ။ ၵူၺ်းၵႃႈ ပေႃး 7887 ၼႆ မၼ်းတိုၼ်းလီၶႃႈ။ 78 ၵေႃႈလီ 87 ၵေႃႈလီၶႃႈၼေႃႈ။ သျႄးယဝ်ႉၶႃႈ သျႄးယဝ်ႉၶႃႈ။ 0824788269။ ဢေႃႈ လူဝ်ႇ လူဝ်ႇ ဢူၺ်း ၶႅမ်ႉတႄႉတႄႉၶႃႈၼႆႉ။ ယိင်းတႆးမိူင်းလွႆၼႃႇ ၶႅမ်ႉတႄႉတႄႉၶႃႈ။ ယိၼ်းလီၶႃႈ ယိၼ်းလီ ယိၼ်းၸူမ်းၸွမ်းၶႃႈ။ ဢၼ်ၼႆႉ ၶႅမ်ႉတႄႉတႄႉၶႃႈၼႆႉ ၼႃႇ။ 782 ၼႆႉ ငိုၼ်းၵွၼ်ႈယႂ်ႇၶႃႈ။ 782 ၼႆႉ ငိုၼ်းၵွၼ်ႈယႂ်ႇ။ 824 ဢၼ်ၼႆႉ ထုၵ်ႇႁူၺ်ၶႃႈၼႃႇ ပွၵ်ႈထီႇၶႃႈ 824။ ၵေႃႈ 782 ၵေႃႈ ငိုၼ်းၵွၼ်ႈယႂ်ႇ ပေႃးထုၵ်ႇႁူၺ်ၵေႃႈ ထုၵ်ႇၼမ်ၵၼ်ၼႃႇ ၼႃႇ။ ผมแชร์แล้วครับ คิดถึงทุกเวลา ครับผม ขอบคุณครับ คิดถึงทุกเวลา แชร์แล้วครับ 0633569199 လီတႄႉတႄႉၶႃႈ။ 0633569199 လီတႄႉတႄႉၶႃႈ လီတႄႉတႄႉ လီမၢၵ်ႈမၢၵ်ႈၶႃႈ လီမၢၵ်ႈၶႃႈ ၸႂ်ႉလႆႈလႄႈၶႃႈ။ ယဝ်ႉၵေႃႈ သျႄးယဝ်ႉၶႃႈ။ 0633092435။ 30 ၼႆႉ ဢႃႇရူမ်ႇ 30 ၼႆႉ ပဵၼ်ၵူၼ်း ပဵၼ်ၵူၼ်း ၸႂ်လမ်တေႃးသၼႆႉ လီၵူဝ်ၼႃႇၶႃႈၼႃႇ 30 ၼႆႉၼႃႇ။ ၸႂ်လမ်တေႃးသ တေႃးသ မေႃးႁၼႆႉ ပွင်ပေႃႇမႃးၼႆႉ လီၵူဝ်ၼႃႇၶႃႈ။ 30 ၼႆႉ ဢဝ်လႅၵ်ႈႁႂ်ႈၼႃႇ ႁႃမႂ်ႇၼႃႇ။ သျႄးယဝ်ႉၶႃႈ။ 0628278472 ၼႃႇ မီး 72 ၼေႃႈ။ 72 72 ၼႆႉၵေႃႈ ပႆႇၶႅမ်ႉၶႃႈ။ ပေႃးႁႃမႂ်ႇလႆႈၵေႃႈႁႃ ပေႃးႁႃဢမ်ႇလႆႈၵေႃႈ ၸႂ်ႉလႆႈၵွၼ်ႇ။ ၵူၺ်းၵႃႈ 72 ၼႆႉ မၼ်းပဵၼ်ၸိူင်ႉႁိုဝ်ၼႆၼႆႉ မၼ်းတေ ငိုၼ်းၼႆႉ တေဢမ်ႇၸူႉလႆႈ ဢမ်ႇႁွမ်လႆႈ။ ပေႃးလႆႈမႃးၵေႃႈ သဵင်ႈပႅတ်ႈ ပေႃးလႆႈမႃးၵေႃႈ သဵင်ႈပႅတ်ႈၶႃႈ။ ငိုၼ်းမၼ်းတေႁၢႆဝႆးၼႃႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႅၵ်ႈႁႂ်ႈၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0618033863 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0618038363 ၼႆႉ ႁႃမႂ်ႇၶႃႈၼေႃႈ။ ပေႃးဝႃႈ 188003 ဢၼ်ၼႆႉ မၼ်းလီၶႃႈၼေႃႈ ႁႃမႂ်ႇၶႃႈ။ 0813863088 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ဢၼ်တီႈ 81133008 ဢၼ်ၼႆႉၶႃႈ ဢမ်ႇပႆႇလီၶႃႈ ႁႃမႂ်ႇၶႃႈၼေႃႈ။ ၵမ်းၶႃႈၼႃႇ ၶႃႈယွၼ်းတူၺ်းၶိုၼ်း ပီႈၼွင်ႉဢၼ်ၶႄႇမႃးပၼ်ႁဝ်းၶႃႈၼႆႉ ႁဝ်းၶႃႈယွၼ်းဢၢၼ်ႇႁႂ်ႈၵမ်းၼိုင်ႈၵွၼ်ႇၼေႃႈ။ ႁဝ်းၶႃႈၸူမ်းတႄႉတႄႉ သူၸဝ်ႈသျႄးပၼ်ႁဝ်းၶႃႈ ႁဝ်းၵိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းတႄႉတႄႉၶႃႈ။ ၵမ်းၼႆႉ ႁဝ်းဢၼ်ၵူၼ်းဢၼ်သျႄးဢၼ်တၢင်းၼႃႇ ပေႃးသူၸဝ်ႈပႆႇလႆႈသျႄး သူၵေႃႈသျႄးႁႂ်ႈၵွၼ်ႇၼႃႇ။ 0629417987 ၼႃႇ ၶႅမ်ႉၸႃႉၶႃႈ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉၶႃႈ။ သျႄးယဝ်ႉၶႃႈ။ 0969935498 ၶႅမ်ႉၸႃႉ ၵေႃႉၼႆႉ ၵေႃႉၼႆႉၼႆႉၵေႃႈ တေပွၵ်ႈထီႇယူႇ ၵေႃႉၼႆႉၼႆႉ တေထုၵ်ႇႁူၺ်။ ပေႃးဝႃႈ 993 969 9935 ဢၼ်ၼႆႉပဵၼ်တူဝ်ၼပ်ႉဢၼ်ထုၵ်ႇႁူၺ်ပွၵ်ႈထီႇၶႃႈၼႆႉ။ ၵေႃႉၼႆႉၵေႃႈ တေထုၵ်ႇႁူၺ်ယူႇၼႆႉ။ ဝၼ်းၵေႃႈဝၼ်း မၼ်းတိုၼ်းတေထုၵ်ႇၶႃႈၼႃႇ။ ဝႆႉၸႂ်လီလီ ဝႆႉသတိႁႂ်ႈသိုဝ်ႈလႄႈ မၼ်းတိုၼ်းတေထုၵ်ႇၼႆႉၼႃႇ။ ပေႃးမီး 993 ၼႆႉထုၵ်ႇ။ သျႄးယဝ်ႉၶႃႈ။ 0806807533 ဢေႃႈၶႃႈ ဢၼ်ၼႆႉႁႃမႂ်ႇၶႃႈၼေႃႈ။ ပေႃးဝႃႈႁဝ်းၶႃႈ 06 ယဝ်ႉၵေႃႈ 07 ၼႃႇ မီးသွင်တီႈ ႁႃမႂ်ႇၼႃႇ။ สิ่งที่มองไม่เห็นคือใจคน ႁႃမႂ်ႇၼႃႇ ႁႃပိူဝ်ႇမႂ်ႇ ယင်းပႆႇလီၶႃႈ။ မီးထႅင်ႈပိူဝ်ႇၼိုင်ႈၶႃႈၼေႃႈ။ 0944781435 ဢၼ်ၼႆႉမီး 81 ၶႃႈ။ ပေႃးမီး 81 ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0834396652 ၼေႃႈ။ ၵေႃႈ ၵမ်ၸႂ်ၼႃႇ ပေႃးၶႂ်ႈႁႂ်ႈၶႅမ်ႉႁႂ်ႈၼႆၵေႃႈ ႁႃမႂ်ႇၵေႃႈလႆႈ တႄႇဝႃႈၼႆၵေႃႈ ၸႂ်ႉလႆႈၶႃႈၼေႃႈ ၼႆၵေႃႈ ၸႂ်ႉလႆႈ။ ဢထိပ်ႉပႄႇၼႆႉ မၼ်းတေ ပေႃးၶႂ်ႈၶႅမ်ႉၼႆၵေႃႈၼေႃႈ ဢထိပ်ႉပႄႇ ပေႃးၶႂ်ႈၶႅမ်ႉၵေႃႈ ပေႃးၶႂ်ႈႁႃမႂ်ႇၵေႃႈ ထွမ်ႇတူၺ်းလုင်းသႅၼ်ၼမ်ၼမ် ႁႂ်ႈၵေႃႈ ႁႃမႂ်ႇၵေႃႈလႆႈၶႃႈ။ ပေႃးလုင်းသႅၼ်လၢတ်ႈပၼ် ၵူႈဝၼ်းၵူႈဝၼ်းၼႆႉ မၼ်းမီးတင်းၼမ်ဢႃႉ ၶေႃႈမုၼ်းၼႆႉၼႃႇ။ ထွမ်ႇတူၺ်း ဢၼ်ႁဝ်းၵျိူၵ်ႈ ႁႂ်ႈၵႂႃႇသိုဝ်ႉမႂ်ႇၶႃႈၼေႃႈ။ ပေႃးၽႂ်ၶႂ်ႈမီးငိုၼ်းၼႆၵေႃႈ လူဝ်ႇၵႂႃႇသိုဝ်ႉ 78 28 36 46 56 96 ၸိူဝ်းၼၼ်ႉၶႃႈၼေႃႈ။ ပေႃးၶႂ်ႈမီးငိုၼ်းၵေႃႈၼႃႇ။ ယဝ်ႉၵေႃႈ ႁဝ်းၶႃႈတူၺ်းဢၼ်ပိူၼ်ႈသျႄးၵွၼ်ႇ။ သျႄးယဝ်ႉၶႃႈ။ 0835441431 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈမီး 31 ၶႃႈၼေႃႈ။ 31 ၼႆႉ ၸႂ်လမ် တေႃးသယႂ်ႇ ၸႂ်ပိတ်း ၸႂ်လမ် တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈၶႃႈ။ ယဝ်ႉၵေႃႈ မီးၽေးၵိုင်ႉၵၢင်ႉၶႃႈ မီးၽေးၵိုင်ႉၵၢင်ႉ လူတ်ႉ လွင်ႈလူတ်ႉလွင်ႈၵႃးၼႆႉၶႃႈၼႃႇ ၽေးၵိုင်ႉၵၢင်ႉ။ ၵူတ်းသျႄးပၼ်လုင်းသြႃႇၼႃႇ။ ဢၼ်ၼႆႉ လုင်းသြႃႇမိူင်းလီ ယူႇတီႈၵဵင်းမႆႇၶႃႈ။ လုင်းသြႃႇမိူင်းလီ ယူႇၵဵင်းမႆႇၶႃႈဢေႃႈ။ ၵပ်းသိုပ်ႇလႆႈၶႃႈ။ คิดถึงทุกเวลา တႅမ်ႈမႃးမႂ်ႇၼႃႇ คิดถึงทุกเวลา ครับ แชร์แล้วครับ เขียนเบอร์ขึ้นมาเลยครับ ดูให้หน่อยครับ 099 369 8949 ดีแล้วครับผม ใช้ได้แล้ว ดีแล้วครับ ใช้ได้แล้วครับ ดีแล้วครับ ดีแล้วครับ ดีแล้วครับၼႃႇ ดีแล้วครับ ดีแล้วครับ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ။ ဢေႃႈၶႃႈ။ ဢေႃႈ ဢၼ်ၼႆႉ ၶႅမ်ႉၶႃႈ။ ဢၼ်ၼႆႉ ၸိုဝ်ႈၸၢႆးလွႆၼႆႉႁႃႉ 094 625 9782 ဢၼ်ၼႆႉ ၸႂ်ႉၼႆႉလီၶႃႈ။ ဢၼ်ၼႆႉ လႆႈငိုၼ်းၼမ်ၶႃႈ။ ဢၼ်ၼႆႉၵေႃႈ မီး 46 ႁေ မီး 782 ႁေၼေႃႈ။ 782 ၼႆႉ ငိုၼ်းၵွၼ်ႈယႂ်ႇၶႃႈၼေႃႈ။ 0948688969 ႁွမ်လႅင်း ဢၼ်ၼႆႉ လီၶႃႈ လီၶႃႈ။ 098 251 4079 ဢၼ်ၼၼ်ႉ ဢမ်ႇလီၶႃႈ ႁႃမႂ်ႇၼႃႇ။ ပေႃးဝႃႈ မၼ်းမီးငိုၼ်း တူဝ်ငိုၼ်းမီးႁဵတ်းတူဝ်ၶႃႈၼႃႇ။ ၼႂ်းတူဝ်ၼပ်ႉမႃး တင်းမူတ်းၼႆႉ မၼ်းပႃးတူဝ်ငိုၼ်း မၼ်းပႆႇလီၶႃႈ။ မၼ်းငိုၼ်းမၼ်းလဵၼ်ႈၼႃႇ ငိုၼ်းမၼ်းလဵၼ်ႈ တူဝ်ငိုၼ်းမၼ်းလဵၼ်ႈ မၼ်းပႆႇၶႅမ်ႉ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ လူဝ်ႇႁႃမီးတူဝ်ငိုၼ်းမၼ်းၸႂ်ႉ ပေႃးၸႂ်ႉမီးတူဝ်ငိုၼ်း မၼ်းတေမီးငိုၼ်းၼမ် ႁႃငိုၼ်းလႆႈငၢႆႈ။ တူဝ်မီးငိုၼ်းၵေႃႈ 878 782 ၼႃႇ 782 456 ဢၼ် 639 6395 6394 ၸိူင်ႉၼႆ မီးငိုၼ်းဝႆးၶႃႈ လႆႈငိုၼ်းဝႆး ပေႃးလၢတ်ႈထၢင်ႇၵွင်ႈလႆႈဝႆးၶႃႈ။ ဢၼ်ယွၼ်းပေႃႈမႄႈပီႈၼွင်ႉၶဝ် ၽိုၵ်းႁႂ်ႈဝႆႉၸႂ်ၵႂၢင်ႈၵႂၢင်ႈ ၽိုၵ်းဝႆႉၸႂ်ၵႂၢင်ႈၵႂၢင်ႈ ၽိုၵ်းဝႆႉၸႂ်မဵတ်ႉတႃႇတြႃး ႁၵ်ႉပိူၼ်ႈႁၵ်ႉႁဝ်းၼႃႇ။ ပေႃးဝႃႈသူၸဝ်ႈထၢမ်လုင်းသြႃႇၼႆ ပွင်ႇဝႃႈသူၸဝ်ႈႁၵ်ႉတူဝ်ၵေႃႉလဵဝ်ၵူၺ်း ဢမ်ႇႁၵ်ႉပိူၼ်ႈ။ ႁဝ်းလူဝ်ႇၽိုၵ်းႁႂ်ႈမီးၸႂ်ၵႂၢင်ႈၵႂၢင်ႈ လူဝ်ႇၽိုၵ်းႁႂ်ႈမီးၸႂ်မဵတ်ႉတႃႇၵႂၢင်ႈၵႂၢင်ႈဢႃႈ လူဝ်ႇႁၵ်ႉပိူၼ်ႈၽွင်ႈ။ ပေႃးသူႁၵ်ႉပိူၼ်ႈ မိူၼ်တင်းႁူ သူႁၵ်ႉတူဝ်ၸဝ်ႈသူဢႃႈ တူဝ်ၸဝ်ႈသူၵေႃႈသူႁၵ်ႉ တူဝ်ပိူၼ်ႈၵေႃႈပိူၼ်ႈႁၵ်ႉ။ ၵွပ်ႈပိူဝ်ႈလုင်းသြႃႇၶႂ်ႈလၢတ်ႈတီႈပွင်ႇဝႃႈ သူၸဝ်ႈထၢမ်လုင်းသြႃႇၼႆႉ သူၸဝ်ႈပဵၼ်ၵူၼ်းႁဵၼ်ၵႄႇတူဝ်ဢႃႈ ႁဵၼ်ၵႄႇတူဝ်မၢၵ်ႈမၢၵ်ႈတီႈသုတ်းဢႃႈ။ ပေႃးဝႃႈ ပေႃးၵူၼ်းႁဵၼ်ၵႄႇတူဝ်ၼႆႉ မၼ်းႁူႉတႃႇၵေႃႉလဵဝ်ၵူၺ်း မၼ်းၶႂ်ႈပၼ်ပိူၼ်ႈႁူႉ ပိူၼ်ႈၶႂ်ႈလႆႈၵိၼ် လႆႈၵိၼ် ပိူၼ်ႈၶႂ်ႈတၢႆ တၢႆ ပိူၼ်ႈၶႂ်ႈပဵၼ် ပဵၼ် မၼ်းသူၼ်ၸႂ် ၼၼ်ႉၼႃႇ ပဵၼ်ၵူၼ်းႁဵၼ်ၵႄႇတူဝ်။ ပေႃးၵူၼ်းဢၼ်မီးၸႂ်မဵတ်ႉတႃႇ ပေႃးၵူၼ်းမီးၸႂ်မဵတ်ႉတႃႇတြႃး မဵတ်ႉတႃႇပႃႇရမီႇ ပေႃးမီးၼႆ မၼ်းၶႂ်ႈႁႂ်ႈပိူၼ်ႈႁူႉၸွမ်းဢႃႈ လူဝ်ႇလႆႈသျႄးၶႃႈ။ ပေႃးသူၸဝ်ႈထၢမ်လၢႆလၢႆ ပေႃးဢမ်ႇသျႄးၼႆ ပွင်ႇဝႃႈသူၸဝ်ႈၼႆႉ ပဵၼ်ၵူၼ်းၸႂ်ၵႅပ်ႈ ၶႂ်ႈႁူႉတႃႇၵေႃႉလဵဝ်ၵူၺ်း ဢမ်ႇၶႂ်ႈပၼ်ပိူၼ်ႈႁူႉၸွမ်းဢႃႈ။ ပေႃးၸိူင်ႉၼၼ် သူၸဝ်ႈထၢမ်တႃႇၵေႃႉလဵဝ်ႁူႉၵူၺ်း မၼ်းၵႂၢင်ႈၶႃႈ။ ၸႂ် ၼမ်ႉၸႂ်ၸိူင်ႉၼႆၼႆႉ မၼ်းၵႂၢင်ႈ။ လူဝ်ႇလႆႈပဵၼ်ၵူၼ်းၸႂ်ၵႂၢင်ႈၶႃႈ။ ၸႂ်ယဵၼ် ၸႂ်ယၢဝ်း ၸႂ်ၵႂၢင်ႈ ၸႂ်ၼိမ်ၶႃႈ။ ႁႂ်ႈသူၸဝ်ႈမီးၼမ်ႉၸႂ်ၵႂၢင်ႈၵႂၢင်ႈၶႃႈလႄႈ သျႄးပၼ်ပိူၼ်ႈၼမ်ၼမ် သျႄးပၼ်တႆးၵေႃႉ သျႄးပၼ်ပဵၼ် 10 သျႄးၵေႃႈလႆႈၼႃႇ။ ပေႃးသူၸဝ်ႈပဵၼ်ၵူၼ်းၸႂ်ၵိပ်ႇၸႂ်ၵႅတ်ႇ ပေႃးၸႂ်ၵႅပ်ႈ ၸႂ်ၵူတ်ႉ ၸႂ်ငေႃးၼႆႉ ႁၼ်တူဝ်ၵဝ်ႇဝႃႈ ပေႃးတူဝ်ၵဝ်ႇလွတ်ႈၵေႃႈ ပေႃးပိူၼ်ႈၶႂ်ႈတၢႆတၢႆ ပိူၼ်ႈၶႂ်ႈပဵၼ်ပဵၼ်ၼႆႉ ပဵၼ်ၵူၼ်းၸႂ်ၵႅပ်ႈၶႃႈၼႃႇ။ ႁဝ်းလူဝ်ႇပဵၼ်ၵူၼ်းၸႂ်ၵႂၢင်ႈ လူဝ်ႇပဵၼ်ၵူၼ်းၸႂ်ယဵၼ် လူဝ်ႇပဵၼ်ၵူၼ်းၸႂ်ယၢဝ်း လူဝ်ႇပဵၼ်ၵူၼ်းၸႂ်လီ လူဝ်ႇပဵၼ်ၵူၼ်းၸႂ်မဵတ်ႉတႃႇၵရုၼႃႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ မီးသီႇမဵဝ်း။ မဵတ်ႉတႃႇ လွင်ႈမေႃႁၵ်ႉၵၼ်၊ ၵရုၼႃႇ လွင်ႈမေႃဢီးလူၵၼ်၊ မဵတ်ႉတႃႇ ၵရုၼႃႇ မုတိတႃႇ လွင်ႈမေႃႁူမ်ၸူမ်းၵၼ်၊ ဢုပဵၵ်ႉၶႃႇ ဢုပဵၵ်ႉၶႃႇၼႆႉ ပွႆႇဝၢင်းၼႃႇ။ သူၸဝ်ႈလူဝ်ႇမီးၸႂ်ၸိူင်ႉၼၼ်ဢေႃႈ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ လူဝ်ႇမီးဢေႃႈ။ သူၸဝ်ႈလူဝ်ႇသျႄးဢေႃႈ။ ပေႃးသျႄးတၢင်ႇၵႆ လၢႆးၵၢၼ်လုင်းသြႃႇၵေႃႈ တေလႆႈၵႂၢင်ႈၵႂႃႇတိၵ်းတိၵ်း၊ ၵူၼ်းႁူႉတေလႆႈၼမ်တိၵ်းတိၵ်း။ ဢၼ်ပေႃးသူၸဝ်ႈၶႂ်ႈႁူႉ သူၸဝ်ႈလူဝ်ႇသျႄး၊ ပေႃးသျႄးၼႆ သူၸဝ်ႈၵေႃႈလႆႈႁူႉ ပိူၼ်ႈၵေႃႈလႆႈႁူႉၶႃႈၼႃႇ။ ပေႃးသူၸဝ်ႈဢမ်ႇသျႄးၼႆ သူၸဝ်ႈပဵၼ်ၵူၼ်းၸႂ်ၵႅပ်ႈ ႁူႉတႃႇၵေႃႉလဵဝ်ၵူၺ်း။ တႃႇထၢမ်လုင်းသြႃႇ လုင်းသြႃႇလၢတ်ႈၼႄသူၸဝ်ႈ သူၸဝ်ႈႁူႉၵေႃႉလဵဝ်ၵူၺ်း။ သူၸဝ်ႈလူဝ်ႇလႆႈပဵၼ်ၵူၼ်းၸႂ်ၵႂၢင်ႈဢႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸဝ်ႈႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၸဝ်ႈၶႃႈ ၸူမ်းၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ဝႆႉၸႂ်ယဵၼ်ယဵၼ် ၸႂ်လီလီ ၸႂ်ယၢဝ်းယၢဝ်း မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႃႇ။ မဵတ်ႉတႃႇ ဢၼ်ဝႃႈၵေႃႈ ႁၵ်ႉၵၼ်ဢေႃႈ ႁၵ်ႉပိူၼ်ႈ ႁၵ်ႉႁဝ်းဢေႃႈ မီးၸႂ်မဵတ်ႉတႃႇ။ မီးၸႂ်ၵရုၼႃႇ ဢၼ်ဝႃႈၵေႃႈ ဢီးလူပိူၼ်ႈ ဢီးလူႁဝ်းၼႃႇ။ မဵတ်ႉတႃႇ ၵရုၼႃႇ မုတိတႃႇ ဢၼ်ဝႃႈ ႁူမ်ၸူမ်းၼႃႇ ႁူမ်ႁူမ်ၸူမ်းၸူမ်း ဢၼ်ႁဝ်းလႆႈႁူႉ ႁႂ်ႈပိူၼ်ႈလႆႈႁူႉၸွမ်း ႁႂ်ႈမီးၸႂ်ႁူမ်ၸူမ်းၼႃႇ။ ဢုပဵၵ်ႉၶႃႇ ႁႂ်ႈမီးၸႂ်ပွႆႇဝၢင်း ယႃႇပေၸင်းပိူၼ်ႈ ယႃႇပေၶႂ်ႈၶီႈၵေႉပိူၼ်ႈ ယႃႇပေပေႉၵိၼ်ပိူၼ်ႈၼႃႇ။ ႁဝ်းလူဝ်ႇႁႂ်ႈပိူၼ်ႈၶိုၼ်ႈယႂ်ႇ ႁဝ်းၵေႃႈလႆႈၶိုၼ်ႈယႂ်ႇ ႁဝ်းၵေႃႈႁႂ်ႈၶိုၼ်ႈယႂ်ႇ ပိူၼ်ႈၵေႃႈႁႂ်ႈၶိုၼ်ႈယႂ်ႇ ႁႂ်ႈၶိုၼ်ႈယႂ်ႇၸွမ်းၵၼ်ၼႃႇ။ ၵူတ်းသျႄးၶႃႈၼေႃႈ။ တီႈလုင်းသြႃႇၶတ်းၸႂ်လၢတ်ႈယူႇၼႆႉၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵူတ်းသျႄးၼၼ်ႉၼႃႇ ၼႃႇ တီႈပွင်ႇဢၼ်ၼၼ်ႉၼႃႇ ၵူတ်းသျႄးၶႃႈ ၵူတ်းသျႄးၶႃႈၼေႃႈ။ သၢႆၼမ်ႉပူင်ႇၵေးသီး မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၵူတ်းသျႄးၵွၼ်ႇၼႃႇ။ ပေႃးၶႂ်ႈထၢမ်ၼႆ ၵူတ်းသျႄးၵွၼ်ႇ။ ၵေႃႈ ၵူၼ်းႁဝ်းၼႆႉ လူဝ်ႇလႆႈမီးၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း၊ လူဝ်ႇလႆႈမီးၸႂ်မဵတ်ႉတႃႇ ႁၵ်ႉၵၼ်၊ လူဝ်ႇလႆႈမီးၸႂ်ၵရုၼႃႇ ဢီးလူၵၼ်၊ လူဝ်ႇလႆႈမီးၸႂ်မုတိတႃႇ ႁူမ်ႁူမ်ၸူမ်းၸူမ်း ႁူမ်ၸူမ်းၵၼ်၊ လူဝ်ႇလႆႈမီးၸႂ်ဢုပဵၵ်ႉၶႃႇ မေႃယွၼ်ႇယၢၼ်းၸူးၵၼ် မေႃၶႂၢင်းလွတ်ႈပၼ်ၵၼ် ၸိူဝ်းၼႆႉ ပိူၼ်ႈႁွင်ႉဢုပဵၵ်ႉၶႃႇၶႃႈၼေႃႈ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၶႃႈ လူဝ်ႇမီးသီႇမဵဝ်းၼႃႇ။ ပေႃးၶဝ်ႈမႃးတူၺ်းလၢႆးၵၢၼ်လုင်းသြႃႇၵေႃႈ ထီႉၼိုင်ႈ ယွၼ်းႁႂ်ႈသူၸဝ်ႈၵူတ်းသျႄး ၵူတ်းသျႄးၵေႃႈ ထၢမ်လူၺ်ႈၼႃႇ ထၢမ်ၶဝ်ႈမႃးလူၺ်ႈ။ ပေႃးသူၸဝ်ႈထၢမ်လၢႆလၢႆၵူၺ်း ပေႃးသူၸဝ်ႈဢမ်ႇသျႄးၼႆ ပဵၼ်ၵူၼ်းႁဵၼ်ၵႄႇတူဝ်ဝႃႈ။ ၵူၼ်းႁဵၼ်ၵႄႇတူဝ်ၼႆႉ ၵူၼ်းႁၼ်ပုၼ်ႈသုၼ်ႇတူဝ်။ ပေႃးတူဝ်ၸဝ်ႈၵဝ်ႇလႆႈလီၵေႃႈပေႃးယဝ်ႉ၊ ပေႃးတူဝ်ၸဝ်ႈၵဝ်ႇလႆႈၵိၼ်ၵေႃႈပေႃးယဝ်ႉ။ ပိူၼ်ႈၶႂ်ႈပဵၼ်သင်ပဵၼ်၊ ပိူၼ်ႈၶႂ်ႈလႆႈၵိၼ်လႆႈၵိၼ်၊ ပိူၼ်ႈၶႂ်ႈပဵၼ်ၸိူင်ႉပဵၼ် လွင်ႈၶွင်ပိူၼ်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းႁဵၼ်ၵႄႇတူဝ်ၼႃႇ။ ၵူၼ်းႁဝ်းၼႆႉ ယႃႇပေမီးၸႂ်ၸိူင်ႉၼၼ်ၼႃႇ။ ႁႂ်ႈဝႆႉၸႂ်ၵႂၢင်ႈ ဝႆႉၸႂ်လီ ဝႆႉၸႂ်ယဵၼ်ၸႂ်ယၢဝ်း ဝႆႉၸႂ်မဵတ်ႉတႃႇ ႁၵ်ႉပိူၼ်ႈ ဢီးလူပိူၼ်ႈ ႁူမ်ၸူမ်းပိူၼ်ႈၼႃႇ။ ၵူတ်းသျႄးၶႃႈၼႃႇ ၵူတ်းသျႄးၶႃႈ။ မီးၵေႃႉၶႃႈ ၵူတ်းသျႄးၶႃႈ။ ယိၼ်းၸူမ်းၶႃႈ ၵူတ်းသျႄးၶႃႈၼေႃႈ။ ပေႃးၵူတ်းသျႄးၼႆ ပွင်ႇဝႃႈ ပဵၼ်ၵူၼ်းမီးၼမ်ႉၸႂ်လီၶႃႈ၊ ပဵၼ်ၵူၼ်းမီးၼမ်ႉၸႂ်လီ။ ၵူတ်းသျႄးၵွၼ်ႇၶႃႈၼေႃႈ။ ပေႃးၵူတ်းသျႄးၼႆ ႁဝ်းၶႂ်ႈတူၺ်းၶိုၼ်းတၢင်းလင်ၵေႃႈလႆႈ၊ တႆးၵေႃႉႁဝ်းၵေႃႈႁၼ်ၼေႃႈ၊ တႆးၵေႃႉႁဝ်း ဢၼ်ပိူၼ်ႈပဵၼ်တႆးၵေႃႉႁဝ်း ပိူၼ်ႈၵေႃႈလႆႈႁၼ်ၸွမ်း။ ၵူတ်းသျႄးၵွၼ်ႇၶႃႈၼေႃႈ။ ၵူတ်းသျႄးၵွၼ်ႇၶႃႈ ၵူတ်းသျႄးၶႃႈ။ ႁဝ်းလူဝ်ႇၽိုၵ်းဢဝ် ၸႂ်ဢၼ်ပဵၼ်ၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း ၸႂ်မဵတ်ႉတႃႇၼႆႉ ႁဝ်းလူဝ်ႇၽိုၵ်းဢဝ်။ ၽိုၵ်းႁႂ်ႈမီးၸႂ်လီ ၸႂ်လီၸႂ်မျၢတ်ႈၼႃႇ။ ႁဝ်းလူဝ်ႇၽိုၵ်းဢဝ် ႁႂ်ႈမီးၸႂ်လီၸႂ်မျၢတ်ႈ။ ၵူတ်းသျႄးၶႃႈ ၵူတ်းသျႄး။ ပေႃးၵူတ်းသျႄးၼႆ ပွင်ႇဝႃႈ မီးၸႂ်လီၸႂ်မျၢတ်ႈဢႃႈ။ ၵွပ်ႈပိူဝ်ႈႁဝ်းၶႂ်ႈပၼ်တႆးၵေႃႉႁဝ်းတူၺ်းၸွမ်း တူၺ်းပၼ်ၽွင်ႈၶႃႈ ႁၼ်ယူႇၶႃႈ။ တႄႇဝႃႈ ၸဝ်ႈဢမ်ႇပႆႇၵူတ်းသျႄးၼၼ်ႉၵႃႈ။ ပေႃးၸဝ်ႈၵူတ်းသျႄး ၶႃႈၵေႃႈတူၺ်းၵမ်းလဵဝ်။ ၶႃႈႁၼ်ယူႇၼႆႉ မီးတၢင်းၼႃႈၶႃႈၼႆႉ။ ၶႃႈတူၺ်းၸဝ်ႈ ဢၼ်လုင်းသြႃႇလၢတ်ႈတူဝ်လဵဝ်ၼႆႉ လၢတ်ႈႁႂ်ႈသူၸဝ်ႈသျႄးၶႃႈ ၵူတ်းသျႄးၶႃႈၼေႃႈ။ ပေႃးသူၸဝ်ႈၵူတ်းသျႄး ၸင်ႇၵိုင်ႇတၢင်းပဵၼ် ၵူၼ်းၶိုတ်းၵၢပ်ႈၶိုတ်းပၢၼ်ၶႃႈ။ ၵူၼ်းမိူဝ်ႈလဵဝ်ၼႆႉ လူဝ်ႇပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ်၊ လူဝ်ႇလႆႈပဵၼ်ၵူၼ်းၸႂ်ယဵၼ်ၸႂ်ယၢဝ်း၊ လူဝ်ႇလႆႈပဵၼ်ၵူၼ်းၸႂ်ၵႂၢင်ႈ၊ လူဝ်ႇလႆႈပဵၼ်ၵူၼ်းဢၼ်ႁူႉၸၵ်းတူၺ်းၶၢဝ်းယၢဝ်း။ သျႄးပၼ်ယဝ်ႉၶႃႈ ယိၼ်းၸူမ်းၶႃႈ။ သျႄးပၼ်ယဝ်ႉၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၶွပ်ႈၸႂ် ၵူႈၵေႃႉၵူႈၵူၼ်း တီႈသျႄးပၼ်ၶႃႈၼေႃႈ။ ၶမ်ႈၽွင်ႈမႃးတူၺ်းပၼ်ၽွင်ႈၶႃႈ ၼႆၼႆႉ မၼ်းသျႄးၶႃႈၼႃႇၼေႃႈ။ ပေႃးဢမ်ႇသျႄးၼႆ ဢမ်ႇတူၺ်း။ ပေႃးဝႃႈသူၸဝ်ႈပဵၼ်ၵူၼ်းၸႂ်ၵႅပ်ႈ ပဵၼ်ၵူၼ်းႁၼ်ပုၼ်ႈသုၼ်ႇတူဝ် ၵေႃႉလဵဝ်ၵူၺ်းလႄႈ ႁဝ်းဢမ်ႇတူၺ်း ႁဝ်းဢမ်ႇတူၺ်း။ ဢၼ်ႁဝ်းၶႃႈတူၺ်းပၼ်ၼႆႉ တူၺ်းပၼ်ၵူၼ်းလီ မီးၸႂ်မဵတ်ႉတႃႇတြႃး မီးၸႂ်ၵႂၢင်ႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မီးၸႂ်မဵတ်ႉတႃႇ ၵႂႃႇမေႃႁၵ်ႉပိူၼ်ႈ၊ မီးၸႂ်ၵရုၼႃႇ မေႃဢီးလူပိူၼ်ႈ၊ မီးၸႂ်ဢုပဵၵ်ႉၶႃႇ မေႃႁူမ်ၸူမ်းပိူၼ်ႈ မေႃယုၵ်ႉယွင်ႈပိူၼ်ႈ၊ မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ဢုပဵၵ်ႉၶႃႇၼႆႉ ဢမ်ႇၸင်းပိူၼ်ႈၶႃႈ ဢမ်ႇၶီႈၵေႉပိူၼ်ႈၶႃႈ။ ပေႃးႁၼ်ပိူၼ်ႈလႆႈလီၵေႃႈ ၸူမ်းၸွမ်းၵူၺ်း ဢမ်ႇၶီႈၵေႉပိူၼ်ႈ ဢမ်ႇၶႂ်ႈတဵၵ်းတဵင်ပိူၼ်ႈၶႃႈၼေႃႈ။ ယိၼ်းၸူမ်းၶႃႈ သျႄးယဝ်ႉၶႃႈ သျႄးယဝ်ႉၶႃႈ ယိၼ်းၸူမ်းၶႃႈၼေႃႈ။ ၵမ်းၼႆႉ တေတူၺ်းပၼ်ၶႃႈၼေႃႈ။ 099 247 5848 ၶႃႈ။ 099 ၼႆႉ လီတႄႉတႄႉၶႃႈ။ ၵူၼ်းမီး 099 ၼႆႉ ပဵၼ်ၵူၼ်းၵျူဝ်ႇၶႅင်ၶႃႈ။ ၵျူဝ်ႇၶႅင် ၵျူဝ်ႇလီ ၵျူဝ်ႇၶႅင် ဢၼ်ဝႃႈ ၵူၼ်းႁဝ်းပေႃးၵျူဝ်ႇၶႅင်ၼႆ ႁဵတ်းသင်ၵေႃႈ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈၼေႃႈ။ ယဝ်ႉၵေႃႈ 099 ၼႆႉ လီၼႃႇ။ ထႅင်ႈမဵဝ်း ပေႃးႁဝ်းတေပဵၼ်သင်ၼႆ ႁဝ်းတေႁူႉလွင်ႈမၢၼ်ႇတၢင်းၶႃႈ။ မိူၼ်ၼင်ႇဝႃႈ မိူဝ်ႈၼႆႉ ၽႂ်တေမႃးႁႃႁဝ်းၼႆၵေႃႈ ႁဝ်းႁူႉဝႆႉ ႁဝ်းလၢမ်းလႆႈ။ မိူဝ်ႈၼႆႉ ႁဝ်းတေလႆႈၵိၼ်ၽၵ်းဢၼ်ၼႆႉၼႆ ႁဝ်းၼႂ်းၸႂ်ႁဝ်းပေႃႇဝႆႉၸိူင်ႉၼၼ် ႁဝ်းၵေႃႈလႆႈၵိၼ်ဢၼ်ၼၼ်ႉၼႃႇ။ မိူဝ်ႈၼႆႉ ၵေႃႉၼႆႉတေမႃးႁႃႁဝ်းၼႆၵေႃႈ ႁဝ်းႁူႉဝႆႉတၢင်းဢႃႉ 99 ၼႆႉၼႃႇ။ ႁူႉလွင်ႈၼႃႈၵူႈမဵဝ်းၶႃႈ 99 ၼႆႉၼႃႇ။ ၵမ်းၼႆႉ 994 ၼႆႉ ပဵၼ်ၵူၼ်းလၢတ်ႈၵႂၢမ်းလႅတ်းၶႃႈ။ ၺၢၼ်ႇလႅတ်း ပိၺ်ႇၺႃႇလႅတ်းၶႃႈ။ သိင်ႇသၵ်ႉသိတ်ႉၵုမ်းၶွင်းၼႆၶႃႈၼေႃႈ။ ၸဝ်ႈထွတ်ႈၸဝ်ႈမျၢတ်ႈၵုမ်းၶွင်းၶႃႈ 994 ၼႆႉ လီၵႄႈ။ 4224 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းမီးမဵတ်ႉတႃႇလီၶႃႈၼေႃႈ။ 2772 ပဵၼ်ၵူၼ်းၽၢၼ်ငိုၼ်းၶႃႈၼေႃႈ။ ၽၢၼ်ငိုၼ်း ပေႃးငိုၼ်းမႃးလႆႈသဵင်ႈ ပေႃးငိုၼ်းမႃးၵေႃႈသဵင်ႈၵႂႃႇၶိုၼ်း ပေႃးငိုၼ်းမႃးၵေႃႈသဵင်ႈၵႂႃႇၶိုၼ်း။ 2772 ၼႆႉ ၽၢၼ်ငိုၼ်း ယင်းမီးၼီႈၼႃႇ ၵေႃႈလႄႈ ၽၢၼ်ငိုၼ်းသမ်ႉမီးၼီႈၼႃႇ။ 7557 ဢၼ်ၼႆႉတႄႉ ၵူၼ်းလၢတ်ႈၵႂၢမ်းလႅတ်းၶႃႈ။ ပေႃးၵူၼ်းဢၼ်ႁဝ်းၵႂႃႇႁၼ်ပိူၼ်ႈတင်းဝၼ်းတင်းဝၼ်း လၢတ်ႈၵႂၢမ်း ၼင်ႈယူႇၼိမ်ၼိမ် ပေႃးပိူၼ်ႈထၢမ်ၵေႃႈတွပ်ႇ ပေႃးပိူၼ်ႈထၢမ်ၵေႃႈဢမ်ႇတၵ်ႉသဵင် ဢၼ်ၼၼ်ႉၼႃႇ ပိူၼ်ႈႁွင်ႉ 7557။ 7557 ၼႆႉ ပဵၼ်ၵူၼ်းလၢတ်ႈၵႂၢမ်းလႅတ်း ပိူၼ်ႈထၢမ်ၵေႃႈမေႃတွပ်ႇ မေႃလၢတ်ႈၼႃႇ။ 7557 ၵေႃႈလီယူႇ လၢတ်ႈၵႂၢမ်းလႅတ်း။ 58 ပဵၼ်ၵူၼ်းမီးဝႆႉၽိပ်ႉ ပဵၼ်ၵူၼ်းတၼ်းငဝ်းလၢႆးၼႃႇ။ ယဝ်ႉၵေႃႈ ယိူင်ႈသင်ၵေႃႈမိူၼ် ယိူင်ႈသင်ၵေႃႈမိူၼ်ၼၼ်ႉ။ ယဝ်ႉၵေႃႈ ငဝ်းလၢႆးပေႃႇမႃးၸိူင်ႉႁိုဝ်ၵေႃႈ လႅၵ်ႈလၢႆႈလႆႈၵမ်းလဵဝ်ၼႃႇ။ တၼ်းငဝ်းလၢႆး ပိူၼ်ႈႁွင်ႉ 58 ၼႆႉ တၼ်းငဝ်းလၢႆး။ ၵမ်းၼႆႉ 8448 ၼႆႉသမ်ႉ ယႃႇပေၵႂႃႇၵမ်ႉပၼ်ပိူၼ်ႈၼႃႇ။ ပေႃးႁဝ်းၵမ်ႉပၼ်ပိူၼ်ႈ ႁဝ်းတေသုမ်းပိူၼ်ႈ ႁဝ်းတေတူၵ်းလွၵ်းပိူၼ်ႈၼႃႇ။ ပေႃးႁဝ်းၵႂႃႇၵမ်ႉပၼ်ပိူၼ်ႈၼႆ ပိူၼ်ႈဝႃႈတေဢဝ်ၵႃးဢွၵ်ႇၼႃႈ ႁဝ်းတေ ႁဝ်းၵႂႃႇၵမ်ႉပၼ်လႆႈၼႃႇ။ ပေႃးႁဝ်းၵမ်ႉပၼ်ၼႃႇ ပိူၼ်ႈႁေႃႈၵႃးၵႂႃႇၶၢႆၵိၼ်ၼႆ ႁဝ်းသမ်ႉလႆႈၸၢႆႇလၢႆလၢႆ ႁဝ်းလႆႈယူႇလၢႆလၢႆ ၼၼ်ႉၼႃႇ။ ပိူၼ်ႈဝႃႈယႃႇပေၵမ်ႉပၼ်ပိူၼ်ႈ။ 8448 ၼႆႉ လႆႈသတိလွင်ႈသဵၼ်းသၼ်ယႃး လွင်ႈဢေႇၵသၢၼ် လိၵ်ႈလိၵ်ႈလၢႆးလၢႆးၼႆႉ လႆႈသတိၶႃႈ။ လွင်ႈလိၵ်ႈ ဢေႇၵသၢၼ်လိၵ်ႈၼႆႉ ပိူၼ်ႈႁွင်ႉဝႃႈ ၵႂၢမ်းတႆးႁဝ်းလႆႈဝႃႈ လိၵ်ႈ ၵႂၢမ်းမၢၼ်ႈၼႆႉယူႇ လိၵ်ႈၸႃႇၶျူၵ်ႉၼႃႇ လိၵ်ႈၸႃႇၶျူၵ်ႉၼၼ်ႉၼႃႇ ယႃႇပေလႃႈလီႈသဵၼ်းၼႃႇ။ ပေႃးပိူၼ်ႈၸႂ်ႉသဵၼ်းလၢႆးမိုဝ်း ယႃႇပေလႃႈလီႈသဵၼ်းၼႃႇ။ ဢၼ်ၼႆႉ 4884 လႆႈသတိၸိူင်ႉၼႆၶႃႈ။ ယဝ်ႉၵေႃႈ ပိူၼ်ႈဝႃႈ ႁၼ်ၶွၵ်ႈ မိူၼ်သူၼ်မွၵ်ႇၼႃႇၶႃႈ။ 4884 ၼႆႉၼႃႇ ႁၼ်ၶွၵ်ႈမိူၼ်သူၼ်မွၵ်ႇ ဢၼ်ဝႃႈ ဢထိပ်ႉပႄႇၵေႃႈ ယႃႇပေႁဵတ်းၵေႃႉၵူၼ်းမိူၵ်ႈၵူၼ်းလိူင်ႇ။ ပေႃးပိူၼ်ႈမႃးၸူဝ်းၵႂႃႇႁဵတ်းလွင်ႈဢမ်ႇလီၼႆၵေႃႈ ယႃႇပေၵႂႃႇႁဵတ်းၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ သျႄးယဝ်ႉၶႃႈ ၵူတ်းသျႄးယဝ်ႉၶႃႈ ၵူတ်းသျႄးယဝ်ႉၶႃႈ တူၺ်းပၼ်ၽွင်ႈၶႃႈ။ ၵူတ်းသျႄးယဝ်ႉၵေႃႈ ယိၼ်းၸူမ်းၶႃႈ။ 094 795 1786 ဢၼ်ၼႆႉလီၶႃႈ။ 094 ၼႆႉ 94 ၼႆႉ ပဵၼ်ၵူၼ်းဢေႃႈဢေႃလီ ၺၢၼ်ႇလီ ပိင်ႇၺႃႇလီ ၺၢၼ်ႇလႅတ်း ပိင်ႇၺႃႇလႅတ်းၼႃႇ။ 94 4774 ႁဵတ်းသင် တ တၢင်းလၢတ်ႈတၢင်းၸႃၼႆႉ ၸိုဝ်ႈၸႂ်ႈဝႆႉၶႃႈ။ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ။ 4774 ၼႆႉ တၢင်းလၢတ်ႈတၢင်းၸႃၼႆႉ ၼၵ်းၼႅၼ်ႈၼႃႇ ၼၵ်းၼႅၼ်ႈ ၼႂ်းၵၢၼ်လၢတ်ႈၸႃၼႆႉ ၼၵ်းၼႅၼ်ႈဝႆႉ မၼ်းၶႅမ်ႉဝႆႉၼႃႇ။ ၵမ်းၼႆႉ 7997 ၼႆႉ ယုမ်ႇယမ်ၽြႃး ယုမ်ႇယမ်ၵွင်းမူး ယုမ်ႇယမ်ၶွင်ၵဝ်ႇ ၶူဝ်းမွၼ် ၵူႈပွၵ်ႈၵူႈၽဝ်ႇၶႃႈၼေႃႈ။ 9559 ၵေႃႈ ပဵၼ်ၵူၼ်းၸႂ်လီၶႃႈ။ 951 ၼႆႉ ပဵၼ်ၵူၼ်းမီးၶုၼထမ်း မီးၸႂ်တြႃး မီးၸႂ်တြႃးၼႃႇ။ 1771 ၼႆႉ ပဵၼ်ၵူၼ်းၵျႃႉၼႃႇ ႁဵတ်းၵၢၼ်သင်ၵေႃႈၶႅမ်ႉၼႃႇ။ 1771 ၼႆႉ ႁဵတ်းၵၢၼ်သင်ၵေႃႈ တႅတ်ႈၼႅပ်ႈတႅတ်ႈတေႃးလီ ၶႅမ်ႉလႅပ်ႈလီ ႁဵတ်းၵၢၼ်ယႂ်ႇၵၢၼ်လူင်ၵေႃႈ ပေႉတူဝ်ၼႃႇ။ 1771။ 7887 ၼၼ်ႉ ၽႂ်ၸႂ်ႉၵေႃႈ မီးငိုၼ်းၼမ်ၶႃႈ။ 7887 ၼႆႉ ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ပေႃႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၽူႈၼမ်းပိူၼ်ႈ။ 7887 မီးဢမ်းၼၢတ်ႈၼႂ်းၵၢၼ်ပူၵ်းၶွင်းၵူၼ်း ဢုပ်ႉပိူင်ႇၵူၼ်း လၢတ်ႈတေႃႇၵူၼ်း ၵပ်းသိုပ်ႇၵူၼ်း ႁဵတ်းၵၢၼ်ႁႃငိုၼ်း မၢၵ်ႈမီးၸေႃႇၵျႃႉ။ 8668 ၵေႃႈ လႆႈငိုၼ်းငၢႆႈၶႃႈၼေႃႈ ၶႅမ်ႉၶႃႈၼေႃႈ။ သျႄးလႅဝ်း သျႄးလႅဝ်းၶႃႈ။ 0619654705 ဢၼ်ၼႆႉ ႁႃမႂ်ႇၼႃႇ ပေႃးဝႃႈမီး 70 ပေႃးမီး 70 တႄႉ ယႃႇပေၸႂ်ႉၶႃႈၼေႃႈ။ 70 ၼႆႉ ယႃႇပေၸႂ်ႉလႃးလႃး။ ၵူႈမိူင်းလီၶႃႈ ขอกดแชร์หน่อยครับ นายดาว วงงาม ก็ขอให้ท่านกดแชร์ให้หน่อยครับ ขอเถอะ ขอกดแชร์ให้หน่อยครับผม ถ้ากดแชร์เราจะดูให้นะครับ မႅၼ်ႈယဝ်ႉၶႃႈ ပေႃႈၸရတ်ႉ ယူႇၼႆႉ လူဝ်ႇမီးၸႂ်မဵတ်ႉတႃႇ ၽႃႇၵၢင်ဝၢင်းၶိုင်ႈ လီတႄႉတႄႉၶႃႈယဝ်ႉ ယိၼ်းၸူမ်းၶႃႈ။ ယိၼ်းၸူမ်းတႄႉတႄႉၶႃႈ။ သျႄးလႅဝ်းၶႃႈ သျႄးလႅဝ်းၶႃႈ။ မႂ်ႇသုင်ၶႃႈ ပေႃႈသြႃႇ တူၺ်းပၼ်မၢႆၽူင်းၽွင်ႈၶႃႈ။ 0638789969 ဢေႃႈ ၶႅမ်ႉတႄႉတႄႉၶႃႈ။ 6336 ၼႆႉ ပဵၼ်ၵူၼ်းတၢင်းႁၵ်ႉ တၢင်းႁၵ်ႉ ဢမ်ႇမီးဝၼ်းသဵင်ႈ ဢမ်ႇမီးဝၼ်းသုတ်းၶႃႈ။ 6336 တၢင်းႁၵ်ႉလီ ငိုၼ်းလီ ယဝ်ႉၵေႃႈ ၸႂ်ၵျေႃႇၶႃႈၼေႃႈ။ 37 ၵၼ်ႇတေႃးၶႃႈ။ 38 ၼႆႉ ပဵၼ်ၵူၼ်းမီးပၢႆးဝူၼ်ႉလႅတ်းၶႃႈ။ ၵူၼ်းဢၼ်လွၼ်ႉၵျွင်းၶဝ် ၸိူဝ်းၼႆႉၵေႃႈ ၸႂ်ႉလႆႈၶႃႈ 38 ၼႆႉၶႃႈၼႃႇ။ ဢွၵ်းဢေႃလီ ၵူၺ်းၵႃႈ ပဵၼ်ၵူၼ်းၸႂ်ဝႆးဢိတ်းၼိုင်ႈၼႃႇ ပဵၼ်ၵူၼ်းၸႂ်ဝႆးၼႃႇ ပဵၼ်ၵူၼ်းၸႂ်ဝႆး မိူၼ်ၸိူင်ႉဝႃႈ ပေႃးလၢတ်ႈဢမ်ႇထုၵ်ႇၸႂ်ၵေႃႈ ၵႆႉၸႂ်ႉႁႅင်းတိၼ်ႁႅင်းမိုဝ်းသႂ်ႇပိူၼ်ႈ ၸိူဝ်းၼႆႉ မီးတၢင်းဢၼ်လီတႄႉ မီးတၢင်းဢၼ်လီ ဢၼ်လီၵေႃႈ ပဵၼ်ၵူၼ်းလႅတ်း ဢၼ်ဢမ်ႇလီ သမ်ႉပဵၼ်ၵူၼ်းတေႃးသယႂ်ႇ ၸႂ်ဝႆး ႁဵတ်းၼႆၶႃႈ။ တႄႉ တိၼ်ဝႆး မိုဝ်းဝႆး ၸွမ်း ႁဵတ်းၼႆၶႃႈၼေႃႈ။ ၵမ်းၼႆႉသမ်ႉ 878 တႄႉလီၶႃႈ။ 87899 ဢၼ်ၼႆႉၵေႃႈ လီတႄႉတႄႉၶႃႈ ပဵၼ်သထေးလူင်ၶႃႈၼေႃႈ။ မီးဢမ်းၼၢတ်ႈ မီးဢမ်းၼၢတ်ႈ မီးငိုၼ်းမီးၶမ်းၶႃႈ။ ၵမ်းၼႆႉ 968 ၵေႃႈ မိူၼ် ၶဝ်ၵေႃႈၸႂ်ႉ 68 မိူၼ်ၵၼ်ၼႃႇ။ 68 ၼႆႉ လႆႈငိုၼ်းလီၶႃႈၼေႃႈ။ လႆႈငိုၼ်းလီတႄႉတႄႉၶႃႈ 68 ၼႆႉ။ သျႄးလႅဝ်း ဢေႃႈ သျႄးလႅဝ်းၶႃႈ ယိၼ်းၸူမ်းၶႃႈ။ ၶႃႈတေတူၺ်းၵမ်းၶႃႈၼႃႇ။ သျႄးလႅဝ်းၶႃႈ ယိၼ်းၸူမ်းၶႃႈ။ ၵူတ်းသျႄးယဝ်ႉၶႃႈ ၵူတ်းသျႄးယဝ်ႉၶႃႈ။ တူၺ်းပၼ်ၼေႃႈၶႃႈၼေႃႈ။ 0995168969 ဢေႃႈ ဢၼ်ၼႆႉပဵၼ် 168 ၶႃႈၼေႃႈ။ 168 ၼႆႉ ၼိုင်ႈ ပဵၼ်ထီႉၼိုင်ႈ၊ ႁူၵ်း ငၢႆႈၵူႈမဵဝ်း၊ ႁူၵ်းၼႆႉ သဵၼ်ႈတၢင်းဢၼ်ငၢႆႈၵူႈမဵဝ်း၊ ႁူၵ်းၼႆႉ သဵၼ်ႈတၢင်းဢၼ်ငၢႆႈၵူႈမဵဝ်းၼႃႇ။ ၼိုင်ႈ ပဵၼ်ထီႉၼိုင်ႈ ပဵၼ်တႃဝၼ်းၶႃႈၼႃႇ။ ၼိုင်ႈ၊ ႁူၵ်း ပွင်ႇဝႃႈ သဵၼ်ႈတၢင်းငၢႆႈၵူႈမဵဝ်း၊ ပႅတ်ႇ ပွင်ႇဝႃႈ ပဵၼ်ၵူၼ်းမီး ပဵၼ်သထေးၼႃႇ။ 168 ဢၼ်ၼႆႉ ပေႃးၽႂ်ၸႂ်ႉၼႆ ယုၵ်ႉၸိူင်ႉၼႆၵႃႈ သထေးၼႃႇ။ ၵႂၢမ်းတႆးတႄႉ တိုၼ်းဝႃႈ ပဵၼ်သထေး၊ ၵႂၢမ်းထႆးတႄႉဝႃႈ รวยทางเดียว ၼႃႇ။ ပေႃးၵႂၢမ်းတႆးႁဝ်း ပေႃးပိၼ်ႇသိုဝ်ႈသိုဝ်ႈၵေႃႈဝႃႈ မၢၵ်ႈမီးတၢင်း သဵၼ်ႈတၢင်းမၢၵ်ႈမီး သဵၼ်ႈတၢင်းလဵဝ်ၼႆႉၼႃႇ။ 168 ၼႆႉၼႃႇ ပွင်ႇဝႃႈ ပဵၼ်ၵူၼ်းမီး ပဵၼ်သထေး ပဵၼ်ၵူၼ်းမီး ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေး ၼၼ်ႉၼႃႇ။ ၵႂၢမ်းတႆးႁဝ်းတႄႉဝႃႈ ပဵၼ်ၵူၼ်းမီးငိုၼ်းမီးၶမ်းၼမ် တိုၼ်းဢမ်ႇၽၢၼ်ဢဝ်ၶႃႈၼႃႇ။ ပေႃးဝႃႈမီး 099 51689 ၼႆႉ မၼ်းၶႅမ်ႉတႄႉတႄႉဝႃႈ ၶႅမ်ႉလိူဝ်ၼႆႉတႄႉ ဢမ်ႇမီးယဝ်ႉၶႃႈယဝ်ႉၼႃႇ ၶႅမ်ႉတႄႉတႄႉ ၶႅမ်ႉလိူဝ်ၼႆႉ ဢမ်ႇမီးယဝ်ႉၼႃႇၶႃႈ ၵႂၢမ်းတႆးတႄႉ ပေႃးၵႂၢမ်းထႆးတႄႉဝႃႈ ดีสุดยอด ดีกว่านี้บ่มีแล้ว ดีสุดยอดแล้ว ၼႆႉၼႃႇ 1689 ၼႆႉၼႃႇ မၼ်းလီ မၼ်းလီမၢၵ်ႈမၢၵ်ႈ လီတႄႉတႄႉဢႃႉၼႃႇ ดีกว่านี้บ่มีอ่ะ 1689 ၼႆႉၼႃႇ ပေႃးဝႃႈပဵၼ် 1688 168 ဢၼ်ၼႆႉယင်းလႆႈသတိငိုၼ်းယူႇ ၵႃႈၼႆႉမၼ်းပဵၼ် 1689 ၶႃႈၼႃႇ 1689 ၼႆႉ ၵဝ်ႈၼႆႉမႃး ၵဝ်ႈၼႆႉပဵၼ်ပလိၵ်ႈၶႃႈ ၵဝ်ႈၼႆႉပဵၼ်ဝဵၵ်ႇၶႃႈ ပေႃးႁေႃႈၵႃးၵႂႃႇ ႁေႃႈၵႃးၵႂႃႇ ပေႃးၶႂ်ႈၵိုတ်း ႁဝ်းၵေႃႈယဵပ်ႇဝဵၵ်ႇ ၵိုတ်းၵမ်းလဵဝ် ၼၼ်ႉၼႃႇ ပေႃးပဵၼ်ၵႃးၵေႃႈမီးဝဵၵ်ႇ ပေႃးပဵၼ်လေႃႉၵေႃႈမီးပလိၵ်ႈၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ 1689 ၼႆႉ လီတႄႉတႄႉၼႃႇ ယိၼ်းၸူမ်းၸွမ်းၶႃႈ ၼမ်ႉၽိုင်ႈဝၢၼ်ဝၢၼ် ၼမ်ႉတၢၼ် ၼမ်ႉတၢၼ် ၼမ်ႉဢွႆႈ ၼမ်ႉဢွႆႈ ၼမ်ႉဢဵင်း ၵဵင်းတွင်း ၵဵင်းယုၵ်ႉ ၼမ်ႉတၢၼ် ၼမ်ႉဢွႆႈ ၼမ်ႉတၢၼ်ၵူၼ်းသူၺ် ၼမ်ႉတၢၼ်ၵူၼ်းငၢမ်း သျႄးယဝ်ႉၶႃႈ ယိၼ်းၸူမ်းၶႃႈ သႃႇထုၶႃႈ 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 ယွၼ်းသူးႁႂ်ႈယူႇလီမီးငိုၼ်းမိူၼ်ၵၼ်ၶႃႈ သႃႇထုၶႃႈ သႃႇထု ၶွပ်ႈၶုၼ်ၶႃႈ တီႈပၼ်ၽွၼ်းၶႃႈၼေႃႈ သျႄးယဝ်ႉၶႃႈ သျႄးယဝ်ႉၶႃႈ 0611684539 ၵမ်းၼႆႉလူး ဢဝ်ၵႃႇတၢတ်ႇတီႉသျူႉ မီးပုၼ်ႉၼႃႇ မီးၼိူဝ်တီႈ ဢၼ်ၵၸူၵ်းမႄႈထဝ်ႈၼၼ်ႉ ဢဝ်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ မၼ်းၵိူတ်ႇဝၼ်းသင်။ ဢေႃႈ မႅၼ်ႈၼႃႇ လိူၼ်လႃႈတၢမ်ႇဢေႃႈ။ ဢိူဝ်ႈ ပႆႇမႄးလႆႈ မႄးတႃႇၵူၼ်းဝၼ်းတိတ်ႉ ဝၼ်းၸၼ်ၼႆႉ ပဵၼ်လိူၼ်လႃႈတၢမ်ႇဢေႃႈ။ ဢိူဝ်ႈ ဢိူဝ်ႈ ၵမ်း ႁဵတ်းၵႃႈ မႄးတႃႇၵေႃႉလဵဝ်ၵၼ်ၼႃႇ။ ပေႃးလိူၼ်ၼႆႉမႃးၵေႃႈ တႄႉသွင်ၵေႃႉၼႃႇ၊ တႄႉလိူၼ်ၼႆႉ တႄႉၵေႃႉလဵဝ်ၵၼ်။ ဢေႃႈၶႃႈ ဢေႃႈၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ 0634452659 ဢၼ်ၼၼ်ႉလီၶႃႈ။ မိူဝ်ႈၵႆႈၼႆႉ ၶႃႈတူၺ်းပၼ် 168 ထႅင်ႈၵေႃႉၼႆႉၵေႃႈလႆႈၼႆႉ။ ယွၼ်း ၼႆႉ မႃးၶိုၼ်းၼႃႇ 0611684539 ၶႃႈ။ ၵေႃႉၼႆႉၼႆႉ လႆႈ 168 မိူၼ်ၵၼ်ၼႃႇ 061168 မိူၼ်ၵၼ်။ ၵူၺ်းၵႃႈ 168 ၵေႃႉၼႆႉၼႆႉ လႆႈသတိ လွင်ႈသဵၼ်းသၼ်ၺႃး ၵူႈမဵဝ်းမဵဝ်းၼႃႇ ယႃႇပေသဵၼ်းၶႃႈ။ ပေႃးၵႂႃႇသဵၼ်းၵႂႃႇၵမ်ႉပၼ်ပိူၼ်ႈၼႆ တေမီးလိူင်ႈမီးလၢဝ်း။ ၵွပ်ႈပိူဝ်ႈဝႃႈ မၼ်းမီး 84 ယူႇၼႂ်းၸႂ်ၶႃႈ။ 84 ၼႆႉ ပိူၼ်ႈဝႃႈ ႁၼ်ၶွၵ်ႈၼႆႉ မိူၼ်သူၼ်မွၵ်ႇၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈႁႂ်ႈသတိဝႃႈ ပေႃးပိူၼ်ႈမႃးၸူးၵႂႃႇႁဵတ်းၵၢၼ်မိူၵ်ႈ ယႃႇပေၵႂႃႇၸွမ်း၊ ပေႃးပိူၼ်ႈမႃးၸူးႁဵတ်းၵၢၼ်ႁၢႆႉ ယႃႇပေႁဵတ်းၸွမ်း။ လႆႈသတိ တႆးၵေႃႉတႆးသေႈ ဢၼ်တေမႃးၸူးႁဝ်းၵႂႃႇႁဵတ်းၼၼ်ႉ ပေႃးပိူၼ်ႈမႃးၸူးၵႂႃႇႁဵတ်းၵၢၼ်မဵဝ်းဢမ်ႇလီၼႆ ယႃႇပေၵႂႃႇၸွမ်းပိူၼ်ႈၼႆဝႃႈၼႃႇ၊ ယႃႇပေယုမ်ႇပိူၼ်ႈၼႃႇ။ ၼႆႉသတိဢၼ်လဵဝ် ဢၼ်လဵဝ် လိုဝ် ၼွၵ်ႈၶႂ်ႈၸိူင်ႉၼၼ်တႄႉ လီယူႇၶႃႈ။ 1661 ၼႆႉၵေႃႈ ၵဵပ်းငိုၼ်းလႆႈၶႃႈၼေႃႈ။ 1661 ၵဵပ်းငိုၼ်းလႆႈ ၵဵပ်းငိုၼ်းယူႇ။ 68 လႆႈငိုၼ်းလီၼႃႇ။ 1 ၵေႃႈပဵၼ်ထီႉၼိုင်ႈ၊ 6 ၵေႃႈပွင်ႇဝႃႈငၢႆႈၵူႈမဵဝ်း၊ 8 ၵေႃႈပဵၼ်သထေး။ ၵမ်းၼႆႉ 84 လႆႈသတိ ၵူၼ်းႁၢႆႉ တေမႃးၵဝ်းမႃးယႃႉ မႃးၸူးၵႂႃႇႁဵတ်းၵၢၼ်ဢမ်ႇလီ ယႃႇပေၵႂႃႇၸွမ်းပိူၼ်ႈ။ 45 54 ပဵၼ်ၵူၼ်းမီးသတိပိင်ႇၺႃႇလီ ပဵၼ်ၵူၼ်းလၵ်းလႅမ်။ 53 ပဵၼ်ၵူၼ်းမီးဢမ်းၼၢတ်ႈၼေႃႈ။ ဢမ်းၼၢတ်ႈပႃႇရမီႇ။ 539 ႁဵတ်းသင်ၵေႃႈပေႉပိူၼ်ႈၼႃႇ ႁဵတ်းသင်ၵေႃႈပေႉပိူၼ်ႈ။ မိူၼ်ၼင်ႇဝႃႈ ထူဝ်းထီႇၵေႃႈထုၵ်ႇ သိုဝ်ႉႁူၺ်ၵေႃႈထုၵ်ႇ။ 94 ပဵၼ်ၵူၼ်းလႅတ်းၶႃႈ ပဵၼ်ၵူၼ်းပၢႆးဝူၼ်ႉလႅတ်း ဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်း ၶိူင်ႈၸႂ်ႉၾႆးၾႃႉ ၵူႈမဵဝ်းၵေႃႈမေႃ ယဝ်ႉၵေႃႈမီးဢၼ်ထွတ်ႈဢၼ်မျၢတ်ႈ ပႂ်ႉပႃးလူလွမ်တႃႇသေႇၼႃႇၶႃႈၼေႃႈ။ ၼႆႉၵေႃႈ ၸႂ်ႉလႆႈၶႃႈ။ သျႄးယဝ်ႉၶႃႈ သျႄးယဝ်ႉၶႃႈ တင်းသျႄးတင်း ပေႃးသျႄးၼႆၵေႃႈ တႅမ်ႈမႃးၸွမ်းၼႃႇ ပေႃးသျႄးယဝ်ႉၵေႃႈ တႅမ်ႈမႃးၸွမ်းပိူင်ၵမ်းလဵဝ်။ ပေႃးဝႃႈသျႄးယဝ်ႉၶႃႈၼႆၵေႃႈ တႅမ်ႈပိူဝ်းထူဝ်းမႃးၸွမ်းၵမ်းလဵဝ်ၼႃႇ။ ၸၢႆး ၸၢႆး သျႄးယဝ်ႉၶႃႈ။ ဢေႃႈၶႃႈ ၸၢႆး ၸၢႆး 091-442-7866 ၼႃႇ ၶႅမ်ႉဢေႃႈၶႃႈ ၸၢႆး ၸၢႆး ၸႂ်ႉလႆႈဢေႃႈၼႃႇ ၸႂ်ႉလႆႈဢေႃႈၶႃႈ။ 091 ၼႆႉ ပဵၼ်ၵူၼ်းမီးၸိုဝ်ႈသဵင်လီ ၸိုဝ်ႈသဵင်လင် ပိူၼ်ႈႁူႉၸၵ်းငၢႆႈၼႃႇ 9119 ၼႆႉ။ ၵမ်းၼႆႉ 1441 ၼႆႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းႁဵတ်းသင်ၵေႃႈၶႅမ်ႉၼႃႇ 1441။ 44 ပဵၼ်ၵူၼ်းမေႃဢုပ်ႇမေႃလၢတ်ႈ လၢတ်ႈသင်ၵေႃႈမီးလွင်ႈမီးတၢင်း။ 4224 ပဵၼ်ၵူၼ်းမီးငိုၼ်း မီးတၢင်းႁၵ်ႉလီ မီးမဵတ်ႉတႃႇလီ။ 2772 ပဵၼ်ၵူၼ်းၽၢၼ်ငိုၼ်း။ 7887 ပဵၼ်ၵူၼ်းမီးငိုၼ်းၼမ် မီးဢမ်းၼၢတ်ႈ မီးပႃႇရမီႇ။ 8668 လႆႈငိုၼ်းငၢႆႈ။ 66 ပဵၼ်ၵူၼ်းၵျေႃႇၼႃႇ 66 ၼႆႉ ပဵၼ်ၵူၼ်းၵျေႃႇ ၵူၼ်းတူဝ်ၵျေႃႇ ၸႂ်ၵျေႃႇ။ ၵူၼ်းလုၵ်ႈဝၼ်းသုၵ်း တေလႆႈၸႂ်ႉမၢႆၽူင်းၸိူင်ႉႁိုဝ်ၶႃႈၼေႃႈ။ ยังรักเธออยู่ ၵူတ်းသျႄးယဝ်ႉၶႃႈၼႆႉ မိူဝ်ႈၵႆႈၼႆႉ တူၺ်းၵၼ်ၼႆႉ သျႄးယဝ်ႉၶႃႈ။ ပေႃးဝႃႈသျႄးယဝ်ႉၶႃႈၼႆၵေႃႈ တႅမ်ႈပိူဝ်းၸွမ်းၼႃႇ။ ၵူတ်းသျႄးၵွၼ်ႇၶႃႈၼေႃႈ ၵူတ်းသျႄးၵွၼ်ႇၶႃႈ။ ဢၼ်ၼႆႉ ၸၢႆးသျႄးယဝ်ႉ။ ท้อแต่ไม่ถอย ၵူတ်းသျႄးၵွၼ်ႇၶႃႈၼေႃႈ ယွၼ်းႁႂ်ႈၵူတ်းသျႄးၵမ်း။ ဢၼ်ၼႆႉ တူၺ်းၶႃႈ မိူဝ်ႈၵႆႈၼႆႉ။ ဢေႃႈ တူၺ်းယဝ်ႉၶႃႈ တူၺ်းယဝ်ႉၶႃႈ။ ဢၼ်ၼႆႉ ၵူတ်းသျႄးၼႃႇ။ ဢဝ်သျႄးၵေႃႈ တႅမ်ႈမႃးၸွမ်းၵၼ်ၼႃႇ။ တင်းသျႄးတင်းတႅမ်ႈမႃးၸွမ်းၵၼ်။ ၵမ်းၵႂႃႇလႄႈ ၵမ်းလုၵ်ႈ ၵမ်း။ แชร์แล้ว ဢေႃႈ ยังรักเธออยู่ မီးလႂ် ยังรักเธออยู่ ႁႃၵွၼ်ႇ ႁႃၵွၼ်ႇ။ 099-040-3938 ၼေႃႈ။ ဢၼ်ၼႆႉ ၼႄႉၼမ်း ႁႂ်ႈႁႃမႂ်ႇ ပေႃးဝႃႈမီး 03 ၼႃႇ။ 03 ၼႆႉ တေႃးသ မေႃးႁ ၼႆႉ ယႂ်ႇၼႃႇ၊ တေႃးသ မေႃးႁ ယႂ်ႇၼႃႇ 03 ၼႆႉၼႃႇ။ ယဝ်ႉၵေႃႈ ၼွၵ်ႈသေ တေႃးသ မေႃးႁၵေႃႈ ၶေႃႈၵႂၢမ်းဢၼ်ႁဝ်းလၢတ်ႈ သိုဝ်ႇသၢၼ်တေႃႇပိူၼ်ႈၼႆႉ မၼ်းမီးဢမ်းၼၢတ်ႈၵႃႈ။ လၢတ်ႈသင်ၵေႃႈ ပိူၼ်ႈတိုၼ်းဝႆႉၼမ်ႉၼၵ်းမၼ်း။ ႁဝ်းၵႅမ်ႇလၢတ်ႈလီ မၼ်းလႆႈၽူၼ်၊ ႁဝ်းၵႅမ်ႇသိုဝ်ႇသၢၼ် ၶေႃႈၵႂၢမ်းႁဝ်းတေသိုဝ်ႇတေႃႇပိူၼ်ႈၼႆႉ ႁဝ်းတေဢုပ်ႇပိူၼ်ႈၼႆႉ မၼ်းပဵၼ်ၽွၼ်းလီၵႃႈ။ 03 ၼႆႉ လႅၵ်ႈၶႃႈၼေႃႈ၊ ယွၼ်းႁႂ်ႈလႅၵ်ႈၶႃႈ၊ ယွၼ်းႁႂ်ႈလႅၵ်ႈၶႃႈၼႃႈ။ 03 ၼႆႉ လႅၵ်ႈၵမ်းလဵဝ်ၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ။ သျႄးယဝ်ႉၶႃႈ။ 092-564-8969။ ဢေႃႈ ၼႆႉတႄႉ လီတႄႉတႄႉၶႃႈၼႆႉ။ ပေႃးဝႃႈၶိုၼ်ႈတူၼ် 56 ၶႃႈၼေႃႈ၊ တူဝ်သူၸဝ်ႈၼႆႉပဵၼ် 564 ၵမ်းလဵဝ်ၼႃႈ။ ပေႃးဝႃႈတူဝ်သူၸဝ်ႈပဵၼ် 56 ပေႃးၼႆၼႆႉ ပေႃးပိူၼ်ႈႁၼ်သူၼႆႉ ပိူၼ်ႈၶႂ်ႈႁဵတ်းၵေႃႉသူၵမ်းလဵဝ်ၼႃႈ။ တူဝ် တူဝ်သူၼႆႉပဵၼ် 56။ ပေႃးပိူၼ်ႈႁၼ်သူၼႆႉ ပိူၼ်ႈၶႂ်ႈႁဵတ်းၵေႃႉသူၵမ်းလဵဝ် ပိူၼ်ႈၶႂ်ႈယူႇၸမ် ပိူၼ်ႈၶႂ်ႈႁဵတ်းၵေႃႉၼႃႇ။ ပေႃးၽႂ်တီႈတူဝ်ႁဝ်းၼႆႉ ပေႃးၶိုၼ်ႈ 56 65 ပွင်ႇဝႃႈ လီတႄႉတႄႉၶႃႈၼႃႇ ပေႃႈမႄႈပီႈၼွင်ႉႁဝ်းၶဝ်။ ဢၼ်ၼႆႉ လီတႄႉတႄႉၶႃႈၼႆႉ 092 564 8969 ၼႃႇ။ 69 ၼႆႉပဵၼ်ၽၵ်းတူ 69 ၼႆႉပဵၼ်ၽၵ်းတူႁိူၼ်းၶႃႈ။ ပေႃးပဵၼ်ႁိူၼ်းလင်ၵေႃႈ 69 ၼႆႉပဵၼ်ၽၵ်းတူႁိူၼ်းမၼ်း ၽၵ်းတူၶႅမ်ႉ။ ပေႃးပဵၼ်တူဝ်ၵူၼ်းၼႆႉၵေႃႈ 69 ၼႆႉပဵၼ်သူပ်းၵူၼ်း ပဵၼ်သူပ်း 69 ၼႆႉပဵၼ်သူပ်း 56 သမ်ႉပဵၼ်တူဝ်ၼႃႇ။ ပွင်ႇဝႃႈလီၵႄႈၼႃႇ ပိူဝ်ႇၼႆႉလီၵႄႈ 092 564 8969 ၼႆႉလီၶႃႈ လီတႄႉတႄႉ။ ၵမ်းၼႆႉ แชร์แล้ว 099 1877 698 ဢၼ်ၼႆႉႁႃမႂ်ႇၶႃႈၼေႃႈ။ ၼႄႉၼမ်းႁႂ်ႈႁႃမႂ်ႇၶႃႈ။ ပေႃးဝႃႈ 1881 ၵေႃႈႁၢမ်ႈၸႂ်ႉ 6776 ၵေႃႈႁၢမ်ႈၸႂ်ႉၼႃႇ။ ယွၼ်းႁႂ်ႈႁႃမႂ်ႇၶႃႈ ဢၼ်ၼႆႉႁႃမႂ်ႇ ပဵၼ်မႂ်ႇ แชร์แล้ว 094 651 3058 ယဝ်ႉၵေႃႈ 090 605 0708 ႁႃမႂ်ႇၶႃႈ ႁႃမႂ်ႇၶႃႈ ဢမ်ႇလီသေဢိတ်းၶႃႈ ဢမ်ႇလီသေဢိတ်းၶႃႈ။ ၸူမ်းတႄႉတႄႉၶႃႈဝႃႈ ၸူမ်းတႄႉတႄႉၶႃႈ ယိၼ်းၸူမ်းၶႃႈ ၸူမ်းၶႃႈဝႃႈ ယိၼ်းၸူမ်းၶႃႈဝႃႈ။ မၢႆၽူင်းတၢင်ႇပရထဵတ်ႈ မၢႆၽူင်းၼွၵ်ႈမိူင်းၶဝ်ဢႃႈ မၢႆၽူင်းတၢင်ႇဝၢၼ်ႈတၢင်ႇမိူင်းၶဝ်ၼေႃႈ 151 984 86 2 862 လႄႈၵေႃႈ 67 ၼႃႇ 67 ၼႆႉ မၼ်းလီၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ แชร์ယဝ်ႉၶႃႈ 094 258 7892 ၶႅမ်ႉတႄႉတႄႉၶႃႈ 082 448 9492 ၶႅမ်ႉမႃးၶႃႈ ၶႅမ်ႉမႃးၶႃႈ ၼႃႈ ၼၢင်းယိင်း แชร์ယဝ်ႉၶႃႈ 099 557 47915 ဢေႃႈ ၶႅမ်ႉတႄႉတႄႉၼေႃႈ ဢူဝ်ႈ ၶႅမ်ႉတႄႉတႄႉၶႃႈ 782 782 ငိုၼ်းၵွၼ်ႈယႂ်ႇၶႃႈ 782 ၼႆႉ ငိုၼ်းၵွၼ်ႈယႂ်ႇ 782 ၼႆႉ လႆႈငိုၼ်းၼမ်ၶႃႈ ဢေႃႈ လႆႈငိုၼ်းၼမ်။ แชร์ယဝ်ႉၶႃႈ 063 445 2659 ဢၼ်ၼႆႉလီၶႃႈ လီၶႃႈ လီၶႃႈ ၼုမ်ႇထႆးယႂ်ႇ။ 157 495 3657 57 ၼႆႉၵေႃႈ ပိူၼ်ႈႁၵ်ႉၶႃႈ 57 ၼႆႉ ပိူၼ်ႈႁၵ်ႉ ဢဝ်ပဵၼ် 59 လႄႈ ၼႃႇ 59 157 4953 659 ႁဵတ်းၸိူင်ႉၼႆလႄႈ ၼႃႇ 59 ဢဝ် 59 လႄႈ 59 ၼႆႉၵႄႈ ဢၼ်ၼႆႉ 57 ၼႆႉ ပိူၼ်ႈႁၵ်ႉၶႃႈ။ ၵူတ်းแชร์ၶႃႈ ၵူတ်းแชร์ၶႃႈ။ ႁဝ်းၶႃႈ လူဝ်ႇပဵၼ်ၵူၼ်းၸႂ်လီ လူဝ်ႇပဵၼ်ၵူၼ်းၸႂ်ယဵၼ် လူဝ်ႇပဵၼ်ၵူၼ်းၸႂ်ၵႂၢင်ႈ လူဝ်ႇပဵၼ်ၵူၼ်းၸႂ်မီးမဵတ်ႉတႃႇ။ ၸႂ်ႁဝ်းၶႃႈ လူဝ်ႇပဵၼ်မဵတ်ႉတႃႇၵႂၢင်ႈၵႂၢင်ႈၶႃႈ။ ႁဝ်းႁူႉ ႁႂ်ႈပိူၼ်ႈႁူႉ၊ ၼႃႇ ႁဝ်းလီ ႁႂ်ႈပိူၼ်ႈလီ ပေႃးမၼ်းၼမ်ၼႆ ပႃးၵၼ်လီၼႆ ဝၢၼ်ႈမိူင်းၶိုၼ်ႈယႂ်ႇ။ ပေႃးလီၵေႃႉလဵဝ်ၼႆ မၼ်းမိူၼ်ၼင်ႇ ၼမ်ႉၽိုင်ႈတဝ်ႈလဵဝ်ၵူၺ်း ဢဝ်ၵႂႃႇထွၵ်ႇသႂ်ႇၼႂ်းၼမ်ႉၶူင်းဢႃႈ ၽွမ်ႉၵၼ်တၵ်းၵိၼ်ၼမ်ႉၶူင်းၼႃႇ မၼ်းဢရသႃႇၼမ်ႉၽိုင်ႈမၼ်းၵေႃႈ ႁၢႆလၢႆမူတ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵေႃႉလဵဝ်လီ ဢမ်ႇပႆႇပေႃး လူဝ်ႇႁႂ်ႈလီတင်းမိူင်းၼႃႇ လူဝ်ႇႁႂ်ႈလီတင်းမိူင်း လူဝ်ႇႁႂ်ႈလီၵူႈၵေႃႉၶႃႈ။ ၽႂ်လႂ်ယိပ်းမိုဝ်းထူဝ်းရသပ်း ႁႂ်ႈႁူႉၵူႈၵေႃႉ၊ ၽႂ်လႂ်ယိပ်းထူဝ်းရသပ်း ႁႂ်ႈလီၵူႈၵေႃႉၼႃႇ။ လူဝ်ႇမီးၸႂ်ၵႂၢင်ႈၸိူင်ႉၼၼ်။ ပဵၼ်မိူင်းၶႄႇၶႃႈ ဢေႃႈၶႃႈ ပဵၼ်မိူင်းၶႄႇ။ မိူင်းၶႄႇၼႆႉၵေႃႈ ဢဝ် 58 59 လႄႈၼႃႇ၊ 58 ၵေႃႈလႆႈ 59 ၵေႃႈလႆႈၼႃႇ။ မိူၼ်ၼင်ႇဝႃႈ 151 4953 656 ၵေႃႈလႆႈ၊ 658 ၵေႃႈလႆႈ၊ 659 ၵေႃႈလႆႈ ႁဵတ်းၸိူင်ႉၼၼ်ၶႃႈၼေႃႈ။ 659 ပဵၼ်မိူင်းၶႄႇၶႃႈ။ ဢေႃႈ ပီႈၼွင်ႉမိူင်းၶႄႇ ပီႈၼွင်ႉတႆးၼႂ်းမိူင်းၶႄႇၶႃႈ။ ပီႈၼွင်ႉတႆးႁဝ်းၼႂ်းမိူင်းၶႄႇၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၼမ်ၼမ်ၶႃႈ။ ၵူတ်းသျႄးပၼ်ၼမ်ၼမ်ၼႃႇ ပီႈၼွင်ႉတႆးၼႂ်းမိူင်းၶႄႇ ႁႂ်ႈတႆးၼႂ်းမိူင်းၶႄႇလႆႈႁူႉၼမ်ၼမ်ၼႃႇ။ ၵူတ်းသျႄးၼမ်ၼမ် ၵူတ်းသျႄးပၼ်တႆးၵေႃႉ ႁႂ်ႈပိူၼ်ႈလႆႈႁူႉလႆႈႁၼ်ၸွမ်းၼႃႇ။ မိူင်းၶႄႇပိူၼ်ႈၸႂ်ႉဝီႇၶျႅတ်ႉၼေႃႈ၊ ၾဵတ်ႉပုၵ်ႉၼႆႉၸႂ်ႉၵႄႇၼႃႇၼေႃႈ။ ယိၼ်းၸူမ်းယဝ်ႉၶႃႈ။ ၸူမ်းတႄႉတႄႉၶႃႈ။ လႆႈယဝ်ႉ ၸူဝ်ႈမူင်းၼိုင်ႈ ၸူဝ်ႈမူင်းၼိုင်ႈတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ တဵမ် 1 ၸူဝ်ႈမူင်းယဝ်ႉၶႃႈ။ ၸွင်ႇၽႂ်တေထၢမ်ထႅင်ႈၶႃႈ၊ ပေႃးၽႂ်ထၢမ်ၵေႃႈ ထၢမ်ၶဝ်ႈမႃးၶႃႈၼေႃႈ။ ပေႃးဝႃႈၽႂ်တေထၢမ်ၵေႃႈ ထၢမ်ၶဝ်ႈမႃးၶႃႈ။ ၵူတ်းသျႄး ၵူတ်းသျႄးၵေႃႈ ထၢမ်ၶဝ်ႈမႃးၶႃႈၼေႃႈ။ ပေႃးၽႂ်တေထၢမ်ၵေႃႈ ထၢမ်ၶဝ်ႈမႃးလႆႈၶႃႈ။ ပေႃးဢမ်ႇမီးၽႂ်ထၢမ်ၵေႃႈ တေလိုဝ်ႈဢဝ်ၶႃႈယဝ်ႉ။ ႁၵ်ႉဢမ်ႇပၼ်ႁႅင်းၸႂ် မႂ်ႇသုင်ၶႃႈ။ ชีวิตต้องเปลี่ยน မႂ်ႇသုင်ၶႃႈ။ ၽူမ်ဢွင်ႇၶမ်း 0987921366 ႁႃမႂ်ႇၼႃႇ 213 ၼႆႉ ပိူၼ်ႈၸႂ်ႉၶႃႈ။ သၢင်ႈဢွင်ႇၶမ်း ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ သျႄးယဝ်ႉၶႃႈ 061-447-7969 ဢၼ်လီ ဢၼ်ၼႆႉလီၶႃႈၼႃႇ။ ยอมเสียเธอ ไม่ยอมเสียใจ ဢၼ်ၼႆႉလီၶႃႈ ၸႂ်ႉလႆႈၼႃႇ ၸႂ်ႉလႆႈၶႃႈ။ ၵူၺ်းၵႃႈ ပေႃးၶႂ်ႈသိုဝ်ႉတၢင်းဢၼ်ၵေႃႈလီ ႁႂ်ႈမီးတူဝ် 8 ႁႂ်ႈ ဢၼ်ၼႆႉမၼ်းပႆႇမီးတူဝ် 8 ၶႃႈၼေႃႈ။ ပႆႇမီးတူဝ် 8 ႁႃႁႂ်ႈမီးတူဝ် 8 98 89 78 87 ၸိူင်ႉၼႆၶႃႈ။ 061853159 ဢၼ်ၼႆႉမီး 31 ၶႃႈ 81 တင်း 31 ဢၼ်လႅၵ်ႈႁႂ်ႈၼေႃႈ လႅၵ်ႈမႂ်ႇ ႁႃမႂ်ႇၶႃႈ။ 0873540239 ဢၼ်ၼႆႉမီး 20 ၶႃႈ ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ 0991373674 ဢၼ်ၼႆႉဢမ်ႇလီ ႁႃမႂ်ႇၼႃႇ။ 37 ၵေႃႈပိူၼ်ႈၸႂ်ႉ 67 ၵေႃႈပိူၼ်ႈၸႂ်ႉၶႃႈ ႁႃမႂ်ႇၼေႃႈ။ 086414418824 မီး 18 ၶႃႈ။ ပေႃး 18 လႆႈပိူၼ်ႈၸႂ်ႉၶႃႈ။ မႂ်ႇသုင်ၶႃႈ။ ဢၼ်ၶႃႈတေလၢတ်ႈတီႈပိူၼ်ႈၸႂ်ႉၼႃႇ ၶႃႈတေလၢတ်ႈၼႄႁႂ်ႈပေႃႈမႄႈပီႈၼွင်ႉၶဝ်လႆႈႁူႉဝႆႉ။ ဢၼ်တီႈပိူၼ်ႈၸႂ်ႉၼႃႇ ပိူၼ်ႈၸႂ်ႉ ယႃႇပေၸႂ်ႉ။ 1221 ၼႆႉ ယႃႇပေၸႂ်ႉ။ 1331 ယႃႇပေၸႂ်ႉ။ 1881 ယႃႇပေၸႂ်ႉၼႃႇ။ ပေႃး 6776 ဢၼ်ၼႆႉၵေႃႈ ယႃႇပေၸႂ်ႉၼႃႇ။ 6776 ယႃႇပေၸႂ်ႉ။ 3773 ယႃႇပေၸႂ်ႉ။ 2772 ယႃႇပေၸႂ်ႉၼႃႇ။ လူဝ်ႇလႆႈဝႄႈၶႃႈၼႆႉ ဝႄႈႁေ။ ၼႃႇ ဝႄႈႁဵၼ်းၼႃႇ။ ၵမ်းၵွၼ်ႇ။ တႅမ်ႈမႃးမႂ်ႇၶႃႈ တႅမ်ႈမႃးမႂ်ႇၶႃႈၼေႃႈ။ ဢၢၼ်ႇၼမ်ႉတႃပေႃးဢွၵ်ႇၵေႃႈ ဢမ်ႇႁၼ်ၼႃႇ။ ဢၼ်ၼႆႉ 09785862606။ ဢၼ်ၼႆႉမီး 60 ၶႃႈ။ 60 ၼႆႉ ငိုၼ်းႁူဝ်ၶႃႈ။ 60 ၼႆႉ ငိုၼ်းႁူဝ်ၶႃႈ။ ယဝ်ႉၵေႃႈ 0823211927။ ဢၼ်ၼႆႉ ႁႃမႂ်ႇၼႃႇ။ 21 ပိူၼ်ႈဢဝ် ပိူၼ်ႈၸႂ်ႉ။ ၵူတ်းသျႄးၵွၼ်ႇၶႃႈ။ ၵူတ်းသျႄးၵွၼ်ႇ ၵူတ်းသျႄးၵွၼ်ႇၶႃႈ။ ပေႃးၶႂ်ႈထၢမ်ၵေႃႈ ၵူတ်းသျႄးၵွၼ်ႇ။ ၼႃႈလိၼ်ၵေႃႈ တဵမ်မူတ်းၼႆႉ။ ဢဝ် လိုဝ်ႈၵွၼ်ႇၼႃႇ ပေႃႈမႄႈပီႈၼွင်ႉၶဝ်။ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်မႂ်ႇၶႃႈ။ မိူဝ်ႈၼႆႉၵေႃႈ ၶၢဝ်းယၢမ်းတဵမ်ၸူဝ်ႈမူင်းၼိုင်ႈယဝ်ႉ။ ယွၼ်းသူး ပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မုင်ႈမွင်းယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် သိုဝ်ႉလႆႈမၢႆၽူင်းလီၵူႈၵေႃႉၵေႃႉ၊ ႁႂ်ႈသိုဝ်ႉလႆႈမၢႆၽူင်းဢၼ်လီၵူႈၵေႃႉ၊ ႁႂ်ႈမၢႆၽူင်းမီးငိုၼ်းၵူႈၵေႃႉ၊ ယွၼ်းႁႂ်ႈသိုဝ်ႉလႆႈမၢႆၽူင်းလီလီၵူႈၵေႃႉၵူႈၵူၼ်းၶႃႈ ၼႃႇ။ တူဝ်ဢၼ်မီးငိုၼ်းၼႆႉ မီးၼမ်ၼႃႇ ၼႃႇ။ ၵႂႃႇသိုဝ်ႉတူဝ်မီးငိုၼ်းမၼ်းၸႂ်ႉ ၼႃႇ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် မီးတၢင်းၵျေႃႇသိူဝ်း မီးတၢင်းသိူဝ်းၸႂ် မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။